ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ လိူၼ် 4 ၶိုၼ်ႈ 3 ၶမ်ႈ၊ ဝၼ်းထီႉ 1 လိူၼ် 3 ပီ 2025။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်း တီႈဢၼ်ႁဝ်းလႆႈဝႆႉ တိုၵ်းလိၼ် ဝတ်ႉပႃႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ပဵၼ်တီႈဝၼ်းဢၼ်လမ်ႇလွင်ႈဢၼ်ၼိုင်ႈ တီႈဢၼ်ႁဝ်းလႆႈ တႃႇတၼႃႇမႄႇ ၼေႃႈ ဝႆႉထုၵ်ႇတွင်ႈတၢမ်းၵူတ်ႇမၢႆ တၢၼ်ႇႁဝ်းတေတႄႇတင်ႈ ဝတ်ႉပႃႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၵေႃႈပိူင်ၼိုင်ႈ။ ယဝ်ႉၵေႃႈ သွင်မႃးၼႆႉ သမ်ႉပဵၼ်ဝၼ်းတႄႇၸႃႉ ဢၼ်ႁဝ်းတေလႆႈပိုတ်ႇပၢင်တြႃး ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ဝႃႈၸိူင်ႉၼႆယဝ်ႉလႄႈ ၼိုင်ႈ ၸင်ႇမီးၸဝ်ႈသြႃႇ ၽတၼ်ႇတ ပိၺ်ႇၺႃႇသီႇႁ ဢုၵ်ႉၵထ သြႃႇတေႃႇ မြို့နယ် သင်ႇၶၼႃႇယၵ ဢၽွႆႉ သီႇသႅင်ႇ။ ယဝ်ႉၵေႃႈ သွင်မႃးၼႆႉ ၸဝ်ႈသြႃႇလူင်ႁဝ်း မုၼိတ ဝတ်ႉဝိသုတ်ႉထိ ဝဵင်းဝၢၼ်ႈယဵၼ်။ ၵမ်းၼႆႉ သၢမ်မႃး ၸဝ်ႈသြႃႇ ၽတၼ်ႇတ ၵႃႇဝီႇထၸ ပၸ်ႉၵႃးလူင်းၵျွင်း ၸေးယွႃႇ သင်ႇၶၼႃႇယၵ ဢုၵ်ႉၵထ။ ၵမ်းၼႆႉ သီႇမႃးၼႆႉ ၸဝ်ႈသြႃႇ ၽတၼ်ႇတ သုၶ ၼႃးၶႆႉ ၸေးယွႃႇ ဢုပ်ႉသု သင်ႇၶၼႃႇယၵ ဢၽွႆႉ။ ယဝ်ႉၵေႃႈ ၸဝ်ႈသြႃႇ ဝႃႇလိၼ်ႇတ ဝတ်ႉတူၼ်ႈမူင်ႈ ထုင်ႉပူင်း။ ႁူၵ်းမႃး ၸဝ်ႈသြႃႇ ဝတ်ႉၼွင်လွႆ၊ ၸဵတ်းမႃး ၸဝ်ႈသြႃႇ ဝတ်ႉၼႃးသၢၼ်၊ ပႅတ်ႇမႃး ၸဝ်ႈသြႃႇ ဝိမႃႇလ ဝတ်ႉၵွင်းမူး ၼၢင်းထိပ်ႉထိရႃး တၢၼ်ႇဢႄ ၵုင်းသႃႇ။ ဢၼ်ၼႆႉၵေႃႈ မႃးၸွႆႈ ပဵၼ်ပရၵၢတ်ႇ လွင်ႈဢၼ်လၢႆးၵၢၼ်ႁဝ်း။ ယဝ်ႉၵေႃႈ ၵဝ်ႈမႃး ၸဝ်ႈသြႃႇ ဝၢၼ်ႈၼႃးယိူင်း လႄႈ သြႃႇၸဝ်ႈ ၵူႈတီႈၵူႈတၢင်း။ လိူဝ်သေၼၼ်ႉၼႆႉၵေႃႈ ၸင်ႇမီး ဢူးသီးပထၼၼႃႇယၵ သြႃႇတေႃႇ ၽတၼ်ႇတ သေႃးၽၼ ၸဝ်ႈသြႃႇလူင်ပၢင်ႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၽူႈဢွၼ်ႁူဝ်ထူဝ်းၼႃႈ ပိုတ်ႇဢွင်ႈတီႈ ၸၢင်ႉတိုဝ်းၵမ်တြႃး တီႈဝတ်ႉပႃႇထမ်ႈပွင်ႇ ဝၢၼ်ႈၼႃးယိူင်း ဝႃႈၸိူင်ႉၼႆယဝ်ႉလႄႈ ၸင်ႇမီးၸဝ်ႈသင်ႇၶႃႇ ၵူႈၽၢႆႇၵူႈတီႈၵူႈတၢင်း တီႈဢၼ်လႆႈဝွၵ်ႇၸိုဝ်ႈၵႂႃႇၼၼ်ႉၵေႃႈလီ တီႈဢၼ်လႆႈဝွၵ်ႇၼၼ်ႉၼႆၵေႃႈ မီးယူႇတင်းၼမ်ၼႆလႄႈ လိူဝ်သေၼၼ်ႉၼႆၵေႃႈ ၸဝ်ႈတႃႇၼ ဢၼ်တေလႆႈလူႇတိုၵ်းလိၼ် တၢၼ်းဝႆႉတီႈ ဝတ်ႉထမ်ႈပွင်ႇႁဝ်းၼႆႉၵေႃႈ ပဵၼ်တီႈဢၼ်ဝၼ်းမွပ်ႈမၢႆ ၵုမ်ႇပိဝ်ႉ မွပ်ႈမၢႆဝႆႉ ယွင်ႈယေႃးပၼ် တၵႃႇႁဝ်းၶဝ် ဢၼ်လႆႈလူႇဝႆႉ မီးမွၵ်ႈၵႃႈ 5 ဢေႇၵ ပၢႆပၢႆ ဝႃႈၸိူင်ႉၼႆယဝ်ႉလႄႈ ၵေႃႈပဵၼ်ဝၼ်းတီႈဢၼ်မၢႆတွင်း ပဵၼ်ဝၼ်းဢၼ်တေလမ်ႇလွင်ႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ်ႁဝ်း ဝၼ်းၼိုင်ႈ ဝႃႈၸိူင်ႉၼႆယဝ်ႉလႄႈ ၸင်ႇမီးၸဝ်ႈသြႃႇႁဝ်းၶဝ် လႆႈမႃးဢၼုမေႃးတၼႃႇ ပၼ်ၸဝ်ႈတႃႇၼသတ်ႉထႃးႁဝ်းၶဝ် ၸဝ်ႈသြႃႇလူင်ၶဝ် ၵူႈတီႈၵူႈၽၢႆႇၵူႈပၢႆး သင်ႇၶၼႃႇယၵ ဢူးတူၺ်းမူးၶဝ် ဢုၵ်ႉၵထၶဝ် ၵူႈဢိူင်ႇၵူႈဝၢၼ်ႈ လႆႈမႃးၽွမ်ႉသႃႇထု ဢၼုမေႃးတၼႃႇ ၵူၼ်းဝၢၼ်ႈၵူၼ်းၶူင်ႇ ပူႇၵႄႇပူႇၵၢင်ႉၼႆႉၵေႃႈ လႆႈမႃးသႃႇထု ဢၼုမေႃးတၼႃႇ။ ယဝ်ႉၵေႃႈ သမ်ႉပဵၼ်ဝၼ်းပိုတ်ႇပၢင်တြႃးႁဝ်း ပဵၼ်ဝၼ်းထီႉ 1 တေႃႇထိုင်ဝၼ်းထီႉ 11 လိူၼ် 3 ပီ 2025 ၼႂ်းပၢင်ၸၢင်ႉတိုဝ်းၵမ်တြႃး ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉပႃႇထမ်ႈပွင်ႇ ဝၢၼ်ႈၼႃးယိူင်း ဝႃႈၸိူင်ႉၼႆယဝ်ႉလႄႈ ၸွင်ႇတေထၢႆႇဝႆႉပဵၼ်တီႈမၢႆတွင်း ၼင်ႇဢၼ် ၸဝ်ႈတႃႇၼသတ်ႉထႃးႁဝ်းၶဝ် ၸဝ်ႈဝေႇယႃႇဝဵတ်ႉၸႃႉႁဝ်းၶဝ် ၸဝ်ႈသြႃႇႁဝ်းၶဝ် ၵူႈတီႈၵူႈၽၢႆႇၵူႈပၢႆး ၸဝ်ႈသင်ႇၶႃႇႁဝ်းၶဝ် ၵူႈၽၢႆႇၵူႈပၢႆး လႆႈမႃးၸွႆႈလိူဝ်ၸွႆႈထႅမ် ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ပေႃးတေလႆႈႁိူင်းပိူင်းသႂ်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆၵေႃႈ ႁဝ်းၵေႃႈလႆႈ ထၢႆႇဝႆႉပဵၼ်တီႈဢၼ်မၢႆတွင်း။ ယွၼ်ႉပိူဝ်ႈၼၼ်ၼႆလႄႈ သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ႁႂ်ႈပေႃးလႆႈႁိူင်းပိူင်းသႂ်ၵႂႃႇ ၼႂ်းဝၼ်းတႃႇမိူဝ်းၼႃႈၼၼ်ႉၼႆ ႁဝ်းႁႃးသြႃႇတၵႃႇ ၵူႈၵေႃႉၵူႈၵူၼ်း မီးပုၼ်ႈၽွၼ်းတႃႇတေၸွႆႈၵၼ် ႁႂ်ႈၸွႆႈထႅမ်ၵၼ် ႁႂ်ႈသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ႁႂ်ႈလႆႈႁိူင်းပိူင်းသႂ်ၵႂႃႇ ပဵၼ်ဢွင်ႈတီႈဢၼ်ႁဝ်းတေလႆႈမႃးၸၢင်ႉတိုဝ်းၵမ်တြႃးၵႂႃႇ ၵမ်းလိုၼ်းသုတ်းၼႆႉၼႆၵေႃႈ ႁႂ်ႈတၵႃႇႁဝ်းၶဝ် ၸဝ်ႈသင်ႇၶႃႇ ရႁၢၼ်းႁဝ်းၶဝ် ၸဝ်ႈပုတ်ႉ ၵူၼ်းပုတ်ႉထသႃႇသၼႃႇႁဝ်းၶဝ်ၼႆႉ ၵူႈၵေႃႉၵူႈၵူၼ်း ႁႂ်ႈလႆႈႁူႉ ႁႂ်ႈလႆႈပဵၼ်တီႈဢၼ်မၢႆတွင်းဝႆႉ ႁႂ်ႈလႆႈၸူၼ်းၵၼ်ၶတ်းၸႂ်ၵၢၼ်တြႃး ႁႂ်ႈပေႃးလႆႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ် ဢၼ်ၵၢင်ၸႂ်မုင်ႈမွင်းသူးတွင်း ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ လေႃးၵီႇသမ်ႇပတိၵေႃႈလီ လေႃးၵုတ်ႉတရသမ်ႇပတိၵေႃႈလီၼႆ ႁႂ်ႈပေႃးပဵင်းဢူၵ်းပဵင်းၸႂ် မိူၼ်ၼင်ႇလိူၼ်ၶိုၼ်ႈမႂ်ႇ 15 ၶမ်ႈၼၼ်ႉ ဢမ်ႇႁၢင်ႉဢမ်ႇႁၢတ်ႇ ဢမ်ႇၵၢတ်ႈဢမ်ႇၵႃး ၶၼ်ၶၼ်ၽႆးၽႆး သေၵမ်းလူၺ်ႈတႃႉၼေႃႈ။ ပီသႃႇသၼႃႇၽြႃးပဵၼ်ၸဝ်ႈ ၶိုၼ်ႈလႆႈ 2568 ၼီႈ၊ ပတိပီၵွႆးသႃႇ 1386၊ လိူၼ် 4 မႂ်ႇၸိုင် ၶိုၼ်ႈလႆႈ 2 ဝၼ်း။ မိူဝ်ႈတၼ်းဝၼ်းမိူဝ်ႈၼႆႉ ဝၼ်းၼၼ်ႉၼႃႇ ဢၼ်ၶႃႈ မိူဝ်ႈတၼ်းဝၼ်းမိူဝ်ႈၼႆႉ သတ်ႉထႃးမီးတၢင်း တၸဝ်ႈ တီႈသင် ၽႃႇဝၼႃႇ သဵင်ႈပႃး ႁွင်ႈလႆႈ မူႇၸုမ်း ၵေႃးပၵ ၵေႃႇမတီႇ တၵႃႇႁဝ်းၶဝ် တီႈဝတ်ႉ ထမ်ႇၶၼတ ထမ်ႇပွင်ႇ ၵုင်းၵျွင်းၼႆႉ ႁွင်ႈပႃးႁဝ်းၶႃႈ သႅၼ်ၵႃႇ တင်းသဵင်ႈ လႆႈဢွၼ်ၵၼ်မႃးႁဵတ်းပဵၼ် ပၢင်ပိုတ်ႇၽုၺ်ႇၶႂၢင်ႇတြႃး ပွၵ်ႈၵမ်းၼိုင်ႈ ၶူဝ်ပိူင်ႁၼ်တၢင်း လႆႈမႃးပဵၼ် သၵိဇ ၽႃႇရဝ ၶုပ်ႉၶွမ်းၼႃႈဝႆႉ တၢင်းတီႈၽြႃးတြႃးသင်ႇၶႃႇ ယႂ်ႇၼမ် ၵေႃႈသၢမ်ပႃး တေလူဝ်ႇတၢၼ်း ၶဝ်ႈၶၢမ်ႇၽၢင်သွင်ႇ လႆႈသွတ်ႇတူၺ်းတိုဝ်းၵမ် သရၼၵုင်ႇသၢမ်ပႃး သိၼ်သီႇလႁႃႈပႃး လႆႈထွမ်ႇဢဝ် လႆႈတွၼ်ႈတြႃး တေႃႇၽြႃးပဵၼ်ၸဝ်ႈ တေပဵၼ် တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ဢၵျူဝ်းတြႃးၼႃႇ မူတ်းတီႈၼႆႈ ဢၼ်မၼ်းဢွၼ်ဢဝ် ၶဝ်ႁႃသႅၼ်ၵႃႇ သႃႇပႄးတင်းသဵင်ႈ ႁႂ်ႈလႆႈဢွၵ်ႇပူၼ်ႉမူၼ်းလွတ်ႈသေ ၽေးယၢၼ်ဢၼ်ႇတရၢႆႇ မိူၼ်လွင်ႈသႅၼ်တၢင်းသေ ႁႂ်ႈလႆႈယူႇလႄႈတူဝ် ၸႂ်ၶႂ်ႈဢိမ်ႇၶျၢမ်းသႃႇ ႁႂ်ႈလႆႈႁဵတ်းသၢင်ႈၶွင် ၵၢၼ်သႃႇသၼႃႇၽြႃးပဵၼ်ၸဝ်ႈ ၵၢၼ်တႃႇၼ ၵၢၼ်သီႇလ ၵၢၼ်သမထ ၵၢၼ်ဝိပသ်သၼႃႇ ၵၢၼ်တြႃး ၸူဝ်ႈလႆႈႁူႉႁၼ် တြႃးထူးတြႃးမျၢတ်ႈ မၵ်ႉတြႃး ၽေႃႇတြႃး ၼိပ်ႉပၢၼ်ႇတြႃးမျၢတ်ႈ ယႃႇၵယႃႇၵၢမ်ႇ တင်းမူတ်းတင်းသဵင်ႈသေၵမ်းလႄႈတႃႉ။ သႃႇထု သႃႇထု။ ၵမ်းၼႆႉသေ တၵႃႇသတႃႇၶဝ် ၽွမ်ႉၵၼ် ႁပ်ႉၶၢမ်ႇဢဝ် သရၼၵုင်ႇသၢမ်ပႃး ၵမ်းၼႆႉသေ သီႇလႁႃႈပၢင်ႇႁႃႈပႃး တၼ်ႇတိသႃႇၸဝ်ႈၶွင်ႁဝ်း ၶႃႈသေၵမ်းတီႈၶႃႈ။ ဓမ္မံ ဝဒႃႇမိ ဓမ္မဒိဋ္ဌံ နမော တဿ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ နမော တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ နမော တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ နမော တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပုတ်ႉထံ သရၼံ ၵိတ်ႉသႃႇမိ။ ထမ်ႇမံ သရၼံ ၵိတ်ႉသႃႇမိ။ သင်ႇၶံ သရၼံ ၵိတ်ႉသႃႇမိ။ ပုတ်ႉထံ သရၼံ ၵိတ်ႉသႃႇမိ။ ထမ်ႇမံ သရၼံ ၵိတ်ႉသႃႇမိ။ သင်ႇၶံ သရၼံ ၵိတ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵိတ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵိတ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵိတ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵိတ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵိတ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵိတ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵိတ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵိတ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵိတ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵိတ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵိတ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵိတ်ႉသႃႇမိ။ သရၼၵမနံ ပတိ ၽႃႇဝၼႃႇ ပတိ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတႃႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတႃႇ သမႃႇတိယႃႇမိ။ ၵႃႇမေႇသုမိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတႃႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတႃႇ သမႃႇတိယႃႇမိ။ သုရႃႇမေႇရယမၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတႃႇ သမႃႇတိယႃႇမိ။ တိသရၼေႇၼ သဟ ပၺ်ႇၸသီႇလံ သႃႇထုၵံ ကတွႃႇ ဢပမႃႇတေႇၼ သမ်ႇပတိတ်ႉထ။ သႃႇထု သႃႇထု သႃႇထု။ ၶႃႈၼႆႉ ႁႃပႆသၢၼ်လူင်းၶႃႈ ယိၼ်းထွမ်ႇ ယိၼ်းပဵၼ်မဵတ်ႉတႃႇ တၼ်ႇတိသႃႇ ၼႂ်းသင်ႇၶႃႇၸဝ်ႈ ၵူႈၸဝ်ႈၵူႈတူၼ် ၵူႈၸဝ်ႈသေၵမ်းတီႈၶႃႈ။ Bhagavato yathānivātaseti desanaṃ. Yāni devānuyuñjanto rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cassa anatimānī. Santussako ca subharo ca appakicco ca sallahukavutti, santindriyo ca nipako ca appagabbho kulesu ananugiddho. Na ca khuddaṃ saṃvatteti kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇaṃ bhuttanti tasā vā thāvarā anavasesā, dīghā vā ye va mahantā majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti adūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kiñci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttaṃ ekaputtamanurakkhe, evampi sabbabhūtesu mānasaṃ bhāvaye aparimāṇaṃ. Mettañca sabbalokasmiṃ mānasaṃ bhāvaye aparimāṇaṃ. Uddhaṃ adho ca tiriyañca asambādhaṃ averaṃ asapattaṃ. Tiṭṭhañcaraṃ nisinno vā sayāno yāvatāssa vitamiddho. Etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ, na hi jātu gabbhaseyya punaretīti. Itipi so bhagavā arahaṃ sammāsambuddho, vijjācaraṇasampanno sugato lokavidū, anuttaro purisadammasārathi satthā devamanussānaṃ buddho bhagavā. Svākkhāto bhagavatā dhammo, sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjaliṃ karaṇīyo, anuttaraṃ puññakkhettaṃ lokassāti. Evaṃ buddhaṃ sarantānaṃ dhammaṃ saṅghañca bhikkhavo, bhayaṃ vā chanikkhattaṃ vā lomahaṃso na hessati. Yandunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, buddhānubhāvena vināsamentu. Yandunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, dhammānubhāvena vināsamentu. Yandunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, saṅghānubhāvena vināsamentu. သႃႇထု သႃႇထု သႃႇထု။ ၶၼ်ႇတီႈႁူၵ်း ယိၼ်းထွမ်ႇဢဝ်လႆႈ ပႅတ်ႈပဵၼ်တီႈ သြႃႇၸဝ်ႈလူင် သင်ႇၶၼႃႇယၵ ဢွၵ်ႉၵထ တူင်ႇဝဵင်းသီႇသႅင်ႇႁဝ်း တီႈၵႃႈၶႅၼ်းတေႃႈ ဝႆႉၸႂ်မႃး မဵတ်ႉတႃႇၵုၼႃႇ ၼႆႉ ႁဝ်းၶႃႈ သေၵမ်းသေလႄႈ ၶေႃႈၵၼ်ဢဝ်လႆႈၵႃႈပၼ် ႁဝ်းၶႃႈ သေၵမ်း တေလႆႈယိၼ်းထွမ်ႇသေၵမ်းတီႈၶႃႈ။ ပွႆးၼႆႉမႃး ဢေႃႈ ၼႆႉ မီးပီႈၼွင်ႉ မီးပီႈၼွင်ႉ မြတ်စွာဘုရား အဆူဆူ ပေးတော်မူခဲ့တဲ့ ဩဝါဒကိုပဲ ဦးဇင်းအနေနဲ့ ထပ်မံပြီးတော့ ပေးရပါတယ်။ မြတ်စွာဘုရား ဆူဆူ ဩဝါဒဆိုတာက အဲဆိုတော့ မကောင်းမှုရှောင် ကောင်းမှုဆောင် ဖြူအောင်စိတ်ကိုထား။ မကောင်းမှုရှောင် မကောင်းမှုရှောင် ကောင်းမှုဆောင် ဖြူအောင်စိတ်ကိုထား။ မကောင်းမှုရှောင်ဆိုတာက မကောင်းမှုဆိုတာလည်း ကာယကံ ဝစီကံ မနောကံ ကိုယ်နဲ့ မကောင်းတာတွေလုပ်မယ်။ နှုတ်နဲ့ မကောင်းတာတွေလုပ်မယ်။ စိတ်နဲ့ မကောင်းတာတွေ တွေးတောကြံစည်မယ်။ အဲဒီလိုလုပ်မယ်ဆိုရင် အဲ့ဒါမကောင်းဘူးပဲ။ ကိုယ်နဲ့ မကောင်းတာလုပ်၊ နှုတ်နဲ့ မကောင်းတာပြော၊ စိတ်နဲ့ မကောင်းတာ တွေးတောကြံစည်မယ်ဆိုလို့ရှိရင် အဲ့ဒါမကောင်းမှု ပြုတာပဲ။ အဲ့ဒီမကောင်းမှု မပြု မလုပ်လို့ရှိရင် အဲ့ဒါမကောင်းမှုကို ရှောင်တယ်။ ကောင်းတဲ့အလုပ်၊ ကောင်းတဲ့အပြောအဆို၊ ကောင်းတဲ့အတွေးအကြံ မေတ္တာတွေ လုပ်မယ်ဆိုလို့ရှိရင် ကောင်းမှုဆောင်လို့ခေါ်ပါတယ်နော်။ ကောင်းမှုဆောင်တယ်ဆိုတာ ကာယကံ ကိုယ်နဲ့ ကောင်းတဲ့အလုပ်လုပ်မယ်၊ နှုတ်နဲ့ ကောင်းတဲ့အပြောအဆိုမျိုး ပြောဆိုမယ်၊ စိတ်နဲ့ ကောင်းတဲ့အကြံအစည်၊ ကောင်းတဲ့တွေးခေါ်မှုတွေ ခံယူမယ်ဆိုလို့ရှိရင် ကောင်းမှုဆောင်၊ ကောင်းမှုဆောင်၊ ဆောင်ထား၊ ထိန်းထား ခေါ်ပါတယ်။ ဖြူအောင်စိတ်ကိုထားဆိုတာ အခုလို နာယက ဒါနိက လုပ်တဲ့အလုပ်၊ တရားစခန်းမှာ လုပ်မယ့်အလုပ်က စိတ်ကိုဖြူအောင် လုပ်မယ့်အလုပ်ပဲနော်။ စိတ်ကို စိတ်က မကောင်းတဲ့ဘက် ရောက်မယ်ဆိုလို့ရှိရင် ပြန်ပြန်ဆွဲပြီးတော့ ကောင်းတဲ့နေရာမှာ ရောက်အောင် လုပ်မယ်၊ ကြိုးစားမယ်၊ ထိန်းမယ်ဆိုလို့ရှိရင် အဲ့ဒါ ဖြူအောင်စိတ်ကိုထား။ ဖြူတယ်ဆိုတာ စိတ်ကဖြူတယ်။ စိတ်ကတော့ နဂိုကတော့ ဖြူတယ်နော်။ နဂိုကတော့ စိတ်ကတော့ ဖြူပါတယ်။ ဘာတွေရောသလဲဆိုတော့ ဘာရောသလဲဆိုတော့ ရေခွက်တစ်ခွက်ထဲမှာ မည်းတဲ့အရောင် ရေထည့်မယ်ဆိုရင် အဲ့ဒီရေ မည်းပါတယ်။ နီတဲ့အရောင် ထည့်မယ်ဆိုလို့ရှိရင် စိမ်းတဲ့အရောင် ထည့်မယ်ဆိုရင် စိမ်းတဲ့ ထွက်လာမယ်။ ကဖြူနေတဲ့ရေကို ဒီလိုအရောင်အမျိုးမျိုးနဲ့ ဆောင်းလို့ဆိုလို့ရှိရင် အဲ့ဒါက စိတ်နဲ့တူပါတယ်။ နဂိုစိတ်က ကောင်းမွန်တဲ့စိတ်၊ သဘောထားကောင်းတဲ့စိတ်နော်။ အဲ့ဒီစိတ်က ဘေးကနေ မကောင်းတဲ့ လုပ်လုပ်ချင်တယ်ဆိုလို့ရှိရင် စိတ်မည်းနဲ့ ဆိုးတယ်လို့ဖြစ်တယ်။ မည်းရောင်နဲ့ ဆိုးတယ်လို့ဖြစ်တယ်။ ကောင်းတဲ့အလုပ် လုပ်မယ်ဆိုလို့ရှိရင် လုပ်ချင်တဲ့စိတ် ပေါ်လာလို့ရှိရင် အဲ့ဒါစိတ်ကို ဖြူတဲ့အရောင် ဆိုးပေးတဲ့ အဲ့ဒါနဲ့အတူတူပဲ။ ဖြူအောင်၊ စိတ်ကို ဖြူတစ်ထက်ဖြူအောင် လုပ်တယ်ဆိုတာက အဲ့ဒါ ကိုယ်နဲ့ဆိုင်တဲ့အလုပ်၊ ကိုယ်နဲ့လုပ်ချင်တဲ့အလုပ်၊ ကောင်းတာလုပ်မယ်၊ မကောင်းတာလုပ်မယ်၊ ခွဲခြားနိုင်မယ်ဆိုလို့ ဖြူစင်အောင်ထားတယ်။ ပြောဆိုပါလည်း ဒီလိုပဲ။ မိမိပြောချင်တဲ့စကား သူတစ်ပါးမထိခိုက်အောင် လို ထိခိုက်မယ်ဆိုလို့ရှိရင် စိတ်ကို ကောင်းတဲ့အရောင်နဲ့ ဆိုးသလိုဖြစ်သွား။ သူတစ်ပါးကို နာဝင်ချိုအောင် ပြောဆိုဆက်ဆံမယ်ဆိုရင် ချိုအောင် စိတ်ကိုထားတာနဲ့ အတူတူပဲ။ ပြောဆို ဝစီကံ မနောကံ သူတစ်ပါးကို ဒီလိုဖြစ်အောင် ဒီလိုဖြစ်အောင် ညာလိုဖြစ်အောင် မကောင်းဖြစ်အောင် ကြံစည်မယ်ဆိုလို့ရှိရင် အဲ့ဒါ ကောင်းတဲ့အရောင်နဲ့ ဆိုးသလိုဖြစ်သွားတယ်။ စိတ်က ကောင်းတာပဲ လုပ်ချင်တယ်။ ဒီဟာလုပ်ရင်ကောင်းမယ်၊ ဟိုဟာလုပ်ရင် ကျေးဇူးပြုရမယ်၊ ဟိုမှာဆုံးသတ်မယ်၊ ဒီအလုပ်မယ်၊ အဲ့ဒီလို ဆန္ဒတွေ ဖြစ်လာမယ်ဆိုလို့ရှိရင် အဲ့ဒါစိတ်ကို ဖြူအောင်ထားတယ်ဖြစ်ပါတယ်။ ဒီယခုလုပ်တဲ့အလုပ်ဟာ ဒီသုံးမျိုးနဲ့လုပ်တဲ့အလုပ်ပဲ။ ဒီသုံးမျိုးနဲ့လုပ်တဲ့အလုပ် အောင်မြင်မယ်ဆိုလို့ရှိရင် မိမိတို့မျှော်လင့်ထားတဲ့ မျှော်မှန်းထားတဲ့ ဇာတိဒုက္ခ၊ ဇရာဒုက္ခ၊ ဗျာဓိဒုက္ခ၊ မရဏဒုက္ခ ဖြစ်အိုနာသည့် ဒုက္ခလေးထွေမှ ကင်းလွတ်ရာမှာ မြတ်နိဗ္ဗာန်ကို ရောက်မှာ မှန်ပါပဲနော်။ မြတ်စွာဘုရား မှာထားတဲ့အလုပ် ဖြစ်ပါတယ်။ မြတ်စွာဘုရား မှာထားတဲ့အလုပ်ကို လိုက်လုပ်မယ်ဆိုလို့ရှိရင် မြတ်စွာဘုရား ပရိနိဗ္ဗာန် ဝင်စင်သလို မိမိတို့လည်း မြတ်စွာဘုရား လုပ်ငန်းစဉ်အတိုင်း လိုက်လုပ်သွားလို့ တနေ့နေ့တစ်ချိန်ချိန်မှာ မြတ်စွာဘုရား လျှောက်သွားတဲ့လမ်း နိဗ္ဗာန်စခန်းသို့ ကိုယ်စီကိုယ်မှ ရောက်ကြပါလိမ့်မယ်လို့ လိုရင်းတိုရှင်းနဲ့ ဒီလို ဩဝါဒကို နိဂုံးကံပတ် အဆုံးသတ်လိုက်ပါတယ်။ သာဓု သာဓု သာဓု။ ၶတ်းၼႆႉၸိုင် သြႃႇၸဝ်ႈ သုၶမၽိၵ်ႉၶု တေႇသၼႃႇထမ်းတြႃး မဵတ်ႉတႃႇထမ်းတြႃး ပၼ်တၵႃႇသတ်ႉထႃး တီႈသမ်ႇၵႆ သေၵမ်းတီႈၶႃႈ။ Namo tassa bhagavato arahato anattavādino gotamo samanassa. Tassa bhagavato ၵႃႈတီႈၸဝ်ႈၽူႈမီးဢုမ်ႇမုၼ်ႁူၵ်းပိူင် တဵမ်ထူၼ်ႈလီငၢမ်းယဝ်ႉလႄႈ arahato ႁႃႁၼ်ႁပ်ႉဢဝ် ဢရႁတ်ႉတမၢၵ်ႈ ၽႃႇတတ်း တႅပ်းပုတ်းသုတ်းမူတ်းယဝ်ႉ ၵိလေႇသႃႇ 10 ပိူင် တီႈၵႂၢင်ႈမီးယူႇ 1500 ယဝ်ႉ တူဝ်လီငၢမ်းယဝ်ႉလႄႈ ဢၼတ်ႉတဝႃႇတိၼေႃး မီးၵႂၢမ်းလၢတ်ႈၶႆႈၼႄ ဢၼတ်ႉတ သမၼသ ၶိုၼ်ႈပဵၼ်သမၼလူင်ယႂ်ႇၼႃႇ ၼိူဝ်ၵူၼ်း ၼိူဝ်ၽီ ၼိူဝ်သၢင်တင်းသဵင်ႈ လႄႈ ၸိုဝ်ႈဝႃႈ ၵေႃးတမ ၼမေႃး ရုပ်ႈၼၢမ်ႇၶၼ်ႇထႃႇ သမုတိ လူင်ပၢင်ႇ သေႃးၽၼ ၵူပ်ႉၵွမ်ႈၼွမ်းဝႆႈ ၸဝ်ႈႁဝ်းတီႈၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ပီပုတ်ႉထသႃႇသၼႃႇ 2568 ဝႃႇ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ လိူၼ် 4 ၶိုၼ်ႈမႃး ဝႃႈလႆႈ 3 ၶမ်ႈ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထီႉ 1 လိူၼ် 3 ပီ 2025 ၼႆႉၵေႃႈ ပဵၼ်ဝၼ်းပိုတ်ႇပၢင်တြႃး ဢၼတ်ႉတဝိပသ်သၼႃႇ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉဢၼတ်ႉတဝိပသ်သၼႃႇ ထမ်ႈပွင်ႇ ဝၢၼ်ႈၼႃးယိူင်း။ ယွၼ်ႉပိူဝ်ႈၼၼ်ၼႆလႄႈ ၶႃႈႁဝ်းၵေႃႈ ၼွပ်ႈၼွမ်းၵွမ်ႈဝႆႈထိုင် ၸဝ်ႈပီႈၸဝ်ႈၼွင်ႉ ၸဝ်ႈဢုၵ်ႉၵထ မဵဝ်းၼႄသင်ႇၶၼႃႇယၵႁဝ်းၶဝ် ယဝ်ႉၵေႃႈ ၸဝ်ႈသြႃႇဝၢၼ်ႈယဵၼ်ႁဝ်းၶဝ် ၸဝ်ႈသြႃႇၼႃးၶႆႉၼႃးသၢၼ် ယဝ်ႉၵေႃႈ ၸဝ်ႈပီႈၸဝ်ႈၼွင်ႉႁဝ်းၶဝ် ၵူႈၸဝ်ႈၸဝ်ႈၼႆႉ တေလႆႈမႃးပိုတ်ႇၽုၺ်ႇပၢင်တြႃး ၼင်ႇလႄႈ သႃႇသၼႃႇပုတ်ႉထၵမ်ႇၽႃႇ ပဵၼ်ၸဝ်ႈႁဝ်းၼႆႉလႄႈ တေလႆႈႁုင်ႈႁိူင်းပိူင်းသႂ်ၵႂႃႇ။ ယွၼ်ႉပိူဝ်ႈၼၼ်ၼႆ ယိူင်းဢၢၼ်းၶွင်ပုတ်ႉထသႃႇသၼႃႇတႄႉၼႆၵေႃႈ မၼ်းမီးယူႇသွင်ပိူင်၊ ၼိုင်ႈ ၶၼ်ႇထႃႇထုရႃႉ၊ သွင် ဝိပသ်သၼႃႇထုရႃႉ။ ယွၼ်ႉပိူဝ်ႈၼၼ်ၼႆ ၶႃႈၶဝ်ၵေႃႈ လႆႈမႃးဢွၼ်ၵၼ် ႁဵတ်းလွင်ႈတၢင်း ဝိပသ်သၼႃႇထုရႃႉ ဝႃႈၸိူင်ႉၼၼ်ယဝ်ႉလႄႈၼႆၵေႃႈ ပဵၼ်တီႈဢၼ်လီႁူမ်ၸူမ်းၸူမ်း ပေႃးဢမ်ႇသမ်ႉသဵင်ႈ တီႈၸဝ်ႈသြႃႇၶဝ် ၵူႈၸဝ်ႈၵူႈပႃး လႆႈမႃးႁွတ်ႈၸွတ်ႇထိုင် တီႈထမ်ႈပွင်ႇဝၢၼ်ႈၼႃးယိူင်းႁဝ်းတီႈၼႆႈ ယဝ်ႉၵေႃႈ မႂ်ႇသုင်ထိုင် ပေႃႈမႄႈဢွၵ်ႇတၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း တီႈလႆႈမႃးၸွႆႈထႅမ် ႁႅင်းသႃႇသၼႃႇပုတ်ႉထၵမ်ႇၽႃႇ ပဵၼ်ၸဝ်ႈႁဝ်း တီႈလႆႈႁုင်ႈႁိူင်းပိူင်းသႂ်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆၵေႃႈ ပိုင်ႈဢိင်လိူဝ်သေ ႁႅင်းဝႃႇ ႁႅင်းတူဝ် ႁႅင်းဢုတ်ႉၸႃႇၶူဝ်းၶွင် ၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ ၼင်ႇႁိုဝ်လႄႈ ဝတ်ႉဝႃးၽႃသိူဝ်ႇႁဝ်း သႃႇသၼႃႇ ပုတ်ႉထၵမ်ႇၽႃႇ ပဵၼ်ၸဝ်ႈႁဝ်း တီႈလႆႈႁုင်ႈႁိူင်းပိူင်းသႂ်ၵႂႃႇၼႆၵေႃႈ ပိုင်ႈဢိင်လိူဝ်သေ တၵႃႇႁဝ်းၶဝ် လႆႈမႃးလူႇၶဝ်ႈသွမ်းၽၵ်းသွမ်း တၢၼ်ႇတီႈလႆႈမႃးပဵၼ်ပၢင်တြႃး ၵမ်းၼႆႉၼႆႉၼႆၵေႃႈ ပိုင်ႈဢိင်လိူဝ်သေ တၵႃႇႁဝ်းၶဝ် လႆႈမႃးလူႇမႃးတၢၼ်းၼႆ ၸင်ႇတေပဵၼ်မႃး။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ၸဝ်ႈႁဝ်းၶဝ် ၼင်ႇႁိုဝ်လႄႈ ပေႃးတေဢမ်ႇထုၵ်ႇၼီႈတၵႃႇၼႆၵေႃႈ သမ်ႉၶိုၼ်းတေလႆႈဢဝ်ၶေႃႈသင်ႇၵႂၢမ်းသွၼ် ၶွင်ပုတ်ႉထၵမ်ႇၽႃႇ ပဵၼ်ၸဝ်ႈႁဝ်း လႆႈမႃးၸီႉမႃးသင်ႇမႃးသွၼ် တၵ်ႉၼႄသဵၼ်ႈတၢင်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပသ်သၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၵွပ်ႈပိူဝ်ႈပိူင် ဢၼတ်ႉတဝိပသ်သၼႃႇ ၵမ်ႇမထၢၼ်းႁဝ်းၼၼ်ႉၼႆၵေႃႈ မၼ်းပဵၼ်ၸိူင်ႉႁိုဝ်ၼႆ မိူဝ်ႈပူၼ်ႉမႃး မိူဝ်ႈပုတ်ႉထၵမ်ႇၽႃႇ ပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇမႃး မိူဝ်ႈလိူၼ်ႁူၵ်းမူၼ်းၼၼ်ႉၼႆလႄႈ ၵႅၼ်ႇၸဝ်ႈၸင်ႇတေၶုၵ်းၸႂ်လႆႈ တေၵႂႃႇသွတ်ႇႁေႃးပၼ်ၽႂ်ၼႆ ထိုင်ဝူၼ်ႉၶုၵ်းၸႂ်လႆႈထိုင် ဢႃႇရယသေႇ ဢုတၵယသေႇၼၼ်ႉၼႆၵေႃႈ ႁွတ်ႈၸွတ်ႇထိုင်ၵႂႃႇတီႈမိူင်းသၢင် ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼယဝ်ႉလႄႈ ၵွပ်ႈပိူဝ်ႈၼၼ်ၼႆ ၵႅၼ်ႇပုတ်ႉထၵမ်ႇၽႃႇ ပဵၼ်ၸဝ်ႈႁဝ်းၵေႃႈ ဢမ်ႇၸၢင်ႈၵႂႃႇသွတ်ႇ ယွၼ်ႉပိူဝ်ႈၼၼ်လႄႈ ၸင်ႇတေၶုၵ်းၸႂ်လႆႈ ပၼ်ႇၸဝၵ်ႉၵီႇႁႃႈၸဝ်ႈ။ ၵမ်းၼႆႉ ၶုၵ်းၸႂ်လႆႈ ပၼ်ႇၸဝၵ်ႉၵီႇႁႃႈၸဝ်ႈယဝ်ႉၼႆၸိုင် မၼ်းၸဝ်ႈၵေႃႈ ၸင်ႇတေၵႂႃႇႁေႃးထမ်ႇမသဵတ်ႈၸႃႇ ႁေႃးၵပ်းၵၢႆႇလူၺ်ႈလွင်ႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ ႁွင်ႉဝႃႈ ဢရိယသဵတ်ႈၸႃႇသီႇပိူင်ၼႆႉ မိူဝ်ႈလိူၼ်ပႅတ်ႇမူၼ်း။ ပေႃးဝႃႈထိုင် ပုတ်ႉထၵမ်ႇၽႃႇ ပဵၼ်ၸဝ်ႈႁေႃးတြႃး မိူဝ်ႈလိူၼ်ပႅတ်ႇမူၼ်းယဝ်ႉၼႆၵေႃႈ ဢၼ်ပဵၼ်ၽီၶဝ်သၢင်ၶဝ်ၼႆၵေႃႈ လႆႈတြႃးၵႂႃႇ ဢၢၼ်ႇႁူဝ်ဢသင်ႇၶေႇမၼ်း ဢၢၼ်ႇႁူဝ်လၢႆလၢၼ်ႉၵုတ်ႉတေႇမၼ်း။ ၵူၼ်းတီႈဢၼ်ႁူႉႁၼ်ပွင်ႇၸႅင်ႈလႅင်းၸႂ်တြႃးၵႂႃႇၼၼ်ႉၼႆ မီးၸဝ်ႈၵေႃးရၺ်ႇၺပႃးၼိုင်ႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ယွၼ်ႉပိူဝ်ႈၼၼ်ၼႆ ထိုင်မႃးၶမ်ႈဝၼ်း မိူဝ်ႈလိူၼ်ပႅတ်ႇလွင်ႈၼိုင်ႈၶမ်ႈၼၼ်ႉ ၵႅၼ်ႇၸဝ်ႈၸင်ႇတေဢဝ် ဢၼတ်ႉတလၵ်ႉၶၼသုတ်ႈၼၼ်ႉ မႃးႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈ။ ၵွပ်ႈပိူဝ်ႈဝႃႈ လွင်ႈတၢင်းဢၼတ်ႉတဝိပသ်သၼႃႇ ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆ ၵွပ်ႈပိူဝ်ႈဝႃႈ မၼ်းလမ်ႇလွင်ႈတႄႉတႄႉ။ ၵွပ်ႈပိူဝ်ႈသင်လႄႈ မၼ်းလမ်ႇလွင်ႈၼႆ ၽြႃးပဵၼ်ၸဝ်ႈႁဝ်းၼႆႉ လႆႈႁေႃးႁႃႈဝၼ်းထတ်းၵၼ် ဢဝ်တင်ႈတႄႇ လိူၼ်ပႅတ်ႇလွင်ႈၼိုင်ႈၶမ်ႈ လိူၼ်ပႅတ်ႇလွင်ႈသွင်ၶမ်ႈ လိူၼ်ပႅတ်ႇလွင်ႈသၢမ်ၶမ်ႈ လိူၼ်ပႅတ်ႇလွင်ႈသီႇၶမ်ႈ လိူၼ်ပႅတ်ႇလွင်ႈႁႃႈၶမ်ႈ။ ပေႃးပုတ်ႉထၵမ်ႇၽႃႇ ပဵၼ်ၸဝ်ႈႁဝ်း ႁေႃးဝႆႉဝႃႈ မၼ်းမီးသွင်ပိူင်ၼႃႇ။ ၵွပ်ႈပိူဝ်ႈ ၵူၼ်းႁဝ်းၼႆႉ မၼ်းဢမ်ႇႁူႉႁၼ်လွင်ႈတၢင်းသၽေႃး တီႈဢၼ်မၼ်းပဵၼ်ဢၼိၸ်ႉၸ သမ်ႉဝႃႈပဵၼ်ၼိၸ်ႉၸ၊ တီႈဢၼ်မၼ်းပဵၼ်တုၵ်ႉၶ ၶၢၼ်ၸႂ်လူင်ၼႆ သမ်ႉဝႃႈပဵၼ်သုၶ၊ တီႈဢၼ်မၼ်းပဵၼ်ဢၼတ်ႉတၼႆ သမ်ႉဝႃႈမၼ်းပဵၼ်ဢတ်ႉတ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်း ဝူၼ်ႉၽိတ်းဝႃႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ ပွင်ႇဝႃႈ ႁၼ်ၽိတ်းဝူၼ်ႉၽိတ်းဝႃႈ၊ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၶၼ်ႇထႃႇႁႃႈပိူင်။ ၵဝ်ၼႆႉမီးၶၼ်ႇထႃႇႁႃႈပိူင်၊ ၶၼ်ႇထႃႇၼႆႉမီးၵဝ်၊ ၵဝ်ၼႆႉမီးၼႂ်းမၼ်း၊ မၼ်းၼႆႉမီးၼႂ်းၵဝ်၊ ၵဝ်ၼႆႉပဵၼ်ၶၼ်ႇထႃႇႁႃႈပိူင်၊ ၶၼ်ႇထႃႇႁႃႈပိူင်ၼႆႉပဵၼ်ၵဝ်ၼႆ။ ယွၼ်ႉပိူဝ်ႈၼၼ် ပုတ်ႉထၵမ်ႇၽႃႇ ပဵၼ်ၸဝ်ႈႁဝ်း ၸင်ႇတေႁေႃး ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉဝႃႈ သင်ဝႃႈမၼ်းမၼ်ႈၵိုမ်းၼႆ ႁဵတ်းသင်ၵူၼ်းႁဝ်းမၼ်းတေထဝ်ႈ တေပဵၼ်တေတၢႆႁဵတ်းသင်။ သင်ဝႃႈမၼ်းပဵၼ်သုၶ ၵတ်းယဵၼ်တႄႉ ႁဵတ်းသင်တေပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ။ သင်ဝႃႈမၼ်းပဵၼ်တူဝ်ၶွင်ၵဝ်တႄႉ ႁဵတ်းသင်မၼ်းဢမ်ႇသင်ႇလႆႈလႃႇ၊ တူဝ်ႁဝ်းၵေႃႈယင်းဢမ်ႇသင်ႇလႆႈ။ မိူၼ်မိူဝ်ႈၽွင်းယၢမ်းလဵဝ် ဢၼ်ႁဝ်းမႃးယူႇမိူဝ်ႈလဵဝ် ဢႃႇယုဢသၢၵ်ႈႁဝ်းၵေႃႈ ၵႄႇမႃးထဝ်ႈမႃး ပူၼ်ႉယဝ်ႉၵေႃႈ ပူၼ်ႉမႃးတိၵ်းတိၵ်း ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းလဵဝ် ဢၼ်ဝႃႈၼုမ်ႇမႃးၵူႈဝၼ်း ဢမ်ႇမီး ထဝ်ႈၵၼ်မႃးၵူႈဝၼ်းဝၼ်း။ ၵွပ်ႈပိူဝ်ႈၼၼ်ၼႃႇ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆ ႁႂ်ႈမၼ်းၼုမ်ႇသေႇသေႇ ႁူၵေႃႈႁႂ်ႈမၼ်းလီသေႇသေႇ။ မိူဝ်ႈလဵဝ် ပေႃးဢႃႇယုဢသၢၵ်ႈထဝ်ႈမႃးၵေႃႈ မီးႁူၵေႃႈၼူၵ်ႇလူး၊ မီးတႃၵေႃႈမူဝ်းလူး၊ မီးၶဵဝ်ႈၵေႃႈဝၢင်ႈ၊ မီးၼိူဝ်ႉမီးၼင်ၵေႃႈႁဵဝ်ႇ၊ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းၼၼ်ႉၼႃႇ ၼေႃႈ။ ပေႃးဢွၵ်ႇၼႆႉႁဝ်း ပဵၼ်ႁိုဝ်လႃႇ မိူဝ်ႈလဵဝ် ႁူၼႆႉ ၸွင်ႇလႆႈယိၼ်းလီႁႃႉ၊ ၶဵဝ်ႈလူး မိူၼ်ၵဝ်ႇႁႃႉ၊ မိူၼ်မိူဝ်ႈယင်းတိုၵ်ႉၼုမ်ႇ ဢသၢၵ်ႈ 15 16 ဢႃႉ၊ မိူၼ်ၼၼ် လုၵ်ႉဝႆးၵေႃႈ ၵႂႃႇဝႆးၵေႃႈ ဢမ်ႇလႆႈၼေႃႈ။ ၸွင်ႇမၼ်းပဵၼ်ၶွင်ႁဝ်းတႄႉဢေႃႈၼၼ်ႉ၊ ပဵၼ်ၶွင်ႁဝ်းဝႃႈ မၼ်ႈၵိုမ်းဝႃႈ မၼ်းတုၵ်ႉၶ မၼ်းသုၶၼႆႉ။ ၸွင်ႇဢုပ်ႉပိူင်ႇလႆႈႁႃႉ။ ၼၼ်ႉၼႃႇ ႁွင်ႉဝႃႈ ဢၼတ်ႉတဝႃႈၼၼ်ႉ၊ ရူႇပၶၼ်ႇထႃႇ ဢၼတ်ႉတဝႃႈ။ တူဝ်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းဢႃႈ။ ပေႃးဝႃႈမၼ်းပဵၼ်ၶွင်ႁဝ်းၼႆ မီးႁူၵေႃႈလူဝ်ႇလီဢႃႈ၊ မီးတႃၵေႃႈလူဝ်ႇလီဢႃႈ။ မိူဝ်ႈလဵဝ်ပူၼ်ႉမႃးထိုင်မိူဝ်ႈၶၢဝ်းယၢမ်းမိူဝ်ႈလဵဝ်ၼႆႉ ဢႃႇယု 11၊ 21၊ 30 ၸႃႇတိတုၵ်ႉၶ ၵိူတ်ႇမႃးၼႂ်းတွင်ႉမႄႈ ၶၢဝ်းတၢင်း 9 လိူၼ် 10 လိူၼ် တုၵ်ႉၶတီႈသုတ်းဝႃႈၼၼ်ႉ ယူႇၼႂ်းတွင်ႉၼၼ်ႉ တုၵ်ႉၶ ဢမ်ႇတုၵ်ႉၶ။ ပေႃးမၼ်းၼင်ႈတြႃး 2 ၸူဝ်ႈမူင်း သမ်ႉၵူဝ်ၼေႃႈ၊ ဢၼ်ၵိူတ်ႇသမ်ႉၵူဝ်ၼေႃႈ၊ ၶႂ်ႈၵိူတ်ႇတိၵ်းတိၵ်းၼေႃႈ။ လီၵူဝ် ဢၼ်တၢႆၼႆႉလီၵူဝ် ဢၼ်ၵိူတ်ႇၼႆႉလီၵူဝ် ထၢမ်တၵႃႇႁဝ်းၶဝ်တူၺ်းလူး။ ဢၼ်ၵိူတ်ႇလီၵူဝ်ၼေႃႈ၊ ဢၼ်တၢႆ ပေႃးၶႂ်ႈတၢႆၵမ်းၵူၺ်းလူး။ ဢၼ်ၵိူတ်ႇယူႇၼႂ်းတွင်ႉ ၶၢဝ်းတၢင်း 8 လိူၼ် 9 လိူၼ်ၼႆႉ တုၵ်ႉၶၼႃႇၼေႃႈ။ ဢၼ်ၼၼ်ႉၼႃႇ ၸႃႇတိတုၵ်ႉၶဝႃႈၼၼ်ႉ။ ၵိူတ်ႇၵေႃႈပဵၼ်တုၵ်ႉၶဝႃႈ၊ ထဝ်ႈမႃးၼႆႉၵေႃႈပဵၼ်တုၵ်ႉၶဝႃႈ။ ထဝ်ႈမႃး ဢမ်ႇၸႂ်ႈမိူၼ်တၵႃႇႁဝ်းၶဝ် 60 70 လႄႈဝႃႈထဝ်ႈ ဢမ်ႇၸႂ်ႈ။ ဢသၢၵ်ႈလဵၵ်ႉလဵၵ်ႉ ၵိူတ်ႇဢွၵ်ႇမႃးၵေႃႈ ထဝ်ႈဝႃႈၼၼ်ႉ။ ၵွပ်ႈပိူဝ်ႈသင်လႃႇ မၼ်းထဝ်ႈလိူဝ်ၵူၼ်းဢၼ်ယူႇၼႂ်းတွင်ႉဝႃႈ။ ထဝ်ႈမိူဝ်ႈ ထဝ်ႈလိူဝ်ၵူၼ်းယူႇၼႂ်းတွင်ႉဢႃႈၼေႃႈ။ ၵွပ်ႈပိူဝ်ႈသင်လႄႈ တုၵ်ႉၶလႃႇ လုၵ်ႈဢွၼ်ႇၼၼ်ႉ မၼ်းၽိုၼ်ႉလႆႈယူႇႁႃႉ မိူဝ်ႈတိုၵ်ႉလဵၵ်ႉၼၼ်ႉ။ ပေႃးမၼ်းၶႂ်ႈၵိၼ် ၸွင်ႇမၼ်းလၢတ်ႈၵႂၢမ်းလႆႈ ဢမ်ႇလႆႈမိူဝ်ႈ။ ၼၼ်ႉၼႃႇ ပေႃးၶႂ်ႈၵိၼ်မႃးၼႆၵေႃႈ လူဝ်ႇႁႆႈၵၼ်ၼႃႇ။ ပေႃးၵိၼ်ယဝ်ႉ ၶီႈယဝ်ႉ ယဵဝ်ႈ ဢမ်ႇၸၢင်ႈၸဵတ်ႉႁင်းၵူၺ်း။ ပေႃးဢမ်ႇႁႆႈ တီႈတေတၵႃႇၶဝ်မႃးၼင်ႈမိူဝ်ႈလဵဝ်ၼႆႉ 1 ၼႃႇရီႇ ဢမ်ႇပႆႇထိုင် ၶႂ်ႈၵူၼ်းဢဝ်လူးၼႆႉ ၶႂ်ႈလိူဝ်ၸႂ်ဢဝ်။ ဢၼ်ၼႆႉသမ်ႉ ၼင်ႈတဵင်ၶီႈတဵင်ယဵဝ်ႈၼႆႉ တေၶၢၼ်ၸႂ်ၶိုၼ်းၼေႃႈ။ ၼၼ်ႉၼႃႇ တုၵ်ႉၶဝႃႈၼၼ်ႉ ပဵၼ်လုၵ်ႈဢွၼ်ႇၵေႃႈ ထိုင်တီႈပူၼ်ႉ 10 မႃး ပူၼ်ႉၶဝ်ႈလိူၼ်မႃးၼႆႉၵေႃႈ ၽိုၵ်းၶွမ်ႈၵေႃႈ တုၵ်ႉၶဝႃႈ။ ၵႃႈၸူဝ်ႈတေၶွမ်ႈလႆႈၵေႃႈ ဢမ်ႇငၢႆႈငၢႆႈ။ ၵေႃႈၼႆ ပေႃးၶွမ်ႈမႃးယဝ်ႉ တႃႇတေပႆၵေႃႈ ဢမ်ႇငၢႆႈငၢႆႈလူး။ တေလႆႈၽိုၵ်းပႆထႅင်ႈ၊ ပေႃးပႆယဝ်ႉ ၽိုၵ်းဢုပ်ႇၽိုၵ်းလၢတ်ႈထႅင်ႈ။ ၵေႃႈၼႆ ပေႃးပဵၼ်ဝၢဝ်ႇပဵၼ်သၢဝ်ၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်ၼေႃႈ။ ပေႃးႁဝ်းၶႂ်ႈလႆႈ ပေႃႈမႄႈႁဝ်းသမ်ႉဢမ်ႇၸိူၵ်ႈၵေႃႈ တုၵ်ႉၶၼေႃႈ။ ဢၼ်ပေႃႈမႄႈႁဝ်းၸိူၵ်ႈႁႃပၼ် ႁဝ်းသမ်ႉဢမ်ႇၶႂ်ႈလႆႈၵေႃႈ တုၵ်ႉၶၼေႃႈ။ တုၵ်ႉၶမိူၼ်ၵၼ်ၼေႃႈ။ ၵေႃႈၼႆ ပေႃးလႆႈမႃးယဝ်ႉၼႆ တႄႇၼႃႈႁေႃတေႃႇႁိူၼ်းမႃးယဝ်ႉ ဢမ်ႇၸႂ်ႈၵေႃႉလဵဝ်သွင်ၵေႃႉယဝ်ႉဢႃႈ။ ၵေႃႈၼႆ ပေႃးမီးလုၵ်ႈမီးလၢၼ်မႃး လူဝ်ႇႁႃငိုၼ်းၼႃႇ ၵမ်းၼႆႉ ပေႃးဢမ်ႇႁႃၵေႃႈ ဢမ်ႇလႆႈဢိုပ်း ဢမ်ႇလႆႈၼႃႇ။ ပဵၼ်ၸိူင်ႉၼၼ် ပေႃးမီးလုၵ်ႈမီးလၢင်းမႃးၵေႃႈ တုၵ်ႉၶ။ ၵေႃႈၼႆ ထိုင်တီႈထဝ်ႈတီႈၵႄႇမႃး ဢသၢၵ်ႈ 60 70 မႃးၼႆႉၵေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူင်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးၼႃႇ မိူၼ်ပေႃႈႁဝ်းၼၼ်ႉၼႃႇ။ ၼႂ်းဝၢၼ်ႈၼႃးယိူင်းၼႆႉ ပေႃႈၼီႇႁဝ်း ဢသၢၵ်ႈၵႄႇလိူဝ်ပိူၼ်ႈၼၼ်ႉၼႃႇ ထူၼ်ႈသွင်မႃးၵေႃႈပဵၼ် ပေႃႈလုင်းလဵၵ်ႉႁဝ်းယဝ်ႉ ပေႃႈထီးဢႃႈၼေႃႈ။ ထူၼ်ႈသၢမ်မႃးပဵၼ်ပေႃႈလုင်းလဵၵ်ႉႁဝ်းဢႃႈၼႃႇ။ ၶႂ်ႈႁဵတ်းတြႃးၵေႃႈ ၵႃႈႁဵတ်းဢမ်ႇလႆႈဢႃႈၼႃႇၼႆႉ။ ပေႃးႁဵတ်းၵေႃႈ သမ်ႉၵူၼ်ႈၶိုၼ်ႈၶိုၼ်ႈ တႅင်းၵူႈပၵ်းၵူႈပိူင်လူး။ ၸွင်ႇဝႃႈတြႃးၼႆႉ ယႃႇပေပႂ်ႉထဝ်ႈၵႂႃႇႁဵတ်းဝႃႈ။ မၼ်းလူဝ်ႇႁဵတ်းမိူဝ်ႈၼုမ်ႇၼုမ်ႇၼႆႉဢႃႈ။ ယႃႇဝႃႈ တြႃးၼႆႉ မၼ်းပဵၼ်တြႃးၵူၼ်းထဝ်ႈၵူၺ်းၼႆ ယႃႇပေဝႃႈၸိူင်ႉၼၼ်ၼႃႇ။ တၵႃႇႁဝ်းၶဝ် မႄႈဢွၵ်ႇၼုမ်ႇ ပေႃႈဢွၵ်ႇၼုမ်ႇႁဝ်းၶဝ်ၸိူင်ႉၼၼ်ၵေႃႈ ယႃႇပေပႂ်ႉႁႂ်ႈထဝ်ႈၵႂႃႇႁဵတ်း။ ပေႃးထဝ်ႈမႃးတႄႉ ဢီႈသင်ၵေႃႈ ဢမ်ႇမိူၼ်ၵဝ်ႇဢႃႈ။ ၶႂ်ႈႁဵတ်းတႄႉတႄႉၵေႃႈ ဢမ်ႇၸၢင်ႈႁဵတ်းဢႃႈ။ ဢၼ်ၼၼ်ႉပဵၼ်တုၵ်ႉၶဝႃႈ။ ပျႃႇထိပိတုၵ်ႉၶ ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၵေႃႈ ပဵၼ်တုၵ်ႉၶ။ ထိုင်တီႈတၢႆမႃး ၼမ်ႉႁူၼမ်ႉတႃ ၶီႈမုၵ်ႈၶီႈလႃးၼႃႇ ယဵဝ်ႈပေႃးလၼ်ႇၼေႃႈ ၵူၼ်းတီႈတၢႆၼႆႉ ၼႆႉၵေႃႈပဵၼ်တုၵ်ႉၶဝႃႈ။ ၽြႃးပဵၼ်ၸဝ်ႈဝႃႈ ဢၼ်ၼႆႉပဵၼ်တုၵ်ႉၶသဵတ်ႈၸႃႇဝႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းသမ်ႉပွၵ်ႈၶိုၼ်းၵႂႃႇတီႈၼႂ်း ဢၼတ်ႉတလၵ်ႉၶၼသုတ်ႈႁဝ်းၼၼ်ႉ ပွင်ႇဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း။ ဢၼ်တီႈမၼ်းဢမ်ႇၸႂ်ႈၶွင်ႁဝ်းၼႆႉ ပဵၼ်သင်ၼႃႇ ၼႂ်းပႃႇလိၼႆႉ ႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ။ ၵေႃႈၼႆ သွင်မႃးၼႆႉ ၸႂ်ႁဝ်းၼၼ်ႉ ၸွင်ႇမၼ်းမိူၼ်ဢူၵ်းမိူၼ်ၸႂ် ဢၼ်ႁဝ်းၶႂ်ႈလႆႈ ၶႂ်ႈပဵၼ် ၶႂ်ႈမီးၼၼ်ႉ ၸွင်ႇမၼ်းတဵမ်ထူၼ်ႈလႆႈ ၸွင်ႇမိူၼ်ၼင်ႇၸႂ်ႁဝ်းလႆႈ မိူၼ်ၼႃႇ မိူၼ် မိူၼ်ၼေႃႈ။ ပေႃးဢမ်ႇမိူၼ်ၼႆၵေႃႈ ဝိၺႃႇၼၶၼ်ႇထႃႇ ဢၼတ်ႉတႃႇဝႃႈ။ ၵွပ်ႈပိူဝ်ႈၸႂ်ၼႆႉ မၼ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈဝႃႈ ႁဝ်းဢမ်ႇထိင်းလႆႈဝႃႈ ၸႂ်ၼႆႉ။ ပေႃးမၼ်းမိူၼ်ၼင်ႇဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၼႆႉ ဢွင်ႇမူတ်းယဝ်ႉ။ ၽႂ်ၵေႃႈဢမ်ႇမႃးပဵၼ်ၸိူင်ႉၼႆ ၵႂႃႇႁွတ်ႈထိုင်မိူင်းၽီမိူင်းသၢင် ၵႂႃႇၼိပ်ႉပၢၼ်ႇၵၼ်မူတ်းဢႃႈ။ ၽႂ်ၵေႃႈဢမ်ႇတုၵ်ႉၶ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈမိူၼ်ၼင်ႇၵၢင်ၸႂ်ဢၼ်ႁဝ်းၶႂ်ႈပဵၼ်ဝႃႈ ၸင်ႇဝႃႈ ဝိၺႃႇၼၶၼ်ႇထႃႇ ဢၼတ်ႉတႃႇဝႃႈ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ၼိုင်ႈဝၼ်းၼိုင်ႈၶိင်ႇ ၼိုင်ႈၶၢဝ်းၼိုင်ႈယၢမ်းၼႆႉ ဝၼ်းၼိုင်ႈလႄႈဝၼ်းၼိုင်ႈ ၶိင်ႇၼိုင်ႈလႄႈၶိင်ႇၼိုင်ႈ ၶၢဝ်းၼိုင်ႈလႄႈၶၢဝ်းၼိုင်ႈ ယၢမ်းလႄႈယၢမ်းၼိုင်ႈၼၼ်ႉ မၢင်ပွၵ်ႈၵေႃႈလီမိူဝ်ႈၵၢင်ၼႂ်ၸဝ်ႉမႃး ၼေႃႈ၊ မၢင်ပွၵ်ႈၵေႃႈပျေႃႇ မၢင်ပွၵ်ႈၵေႃႈဢမ်ႇပျေႃႇၼေႃႈ။ ၼိုင်ႈဝၼ်းၼိုင်ႈဝၼ်းၼႆႉ ၸွင်ႇၶူဝ်လႆႈၵူႈၶိင်ႇဢေႃႈႁႃႉ။ တင်ႈတႄႇၸဝ်ႉထိုင်ၶမ်ႈၼႆႉ ပေႃႈႁဝ်းၶဝ် မႄႈႁဝ်းၶဝ် ၶူဝ်လႆႈသေႇသေႇဢေႃႈႁႃႉ။ ဢမ်ႇလႆႈၼေႃႈ၊ မၢင်ပွၵ်ႈၵေႃႈ ၶႆႈၸႂ်လမ်ဢေႃႈၼေႃႈ။ ဢၼ်ၶူဝ်ၼႆႉ ပဵၼ်သင်၊ ပဵၼ်သုၶဝေႇတၼႃႇဝႃႈ။ ဢၼ်ၸႂ်လမ်ၼႆႉ ပဵၼ်သင်လႃႇ၊ ပဵၼ်တုၵ်ႉၶဝေႇတၼႃႇဝႃႈ။ မၢင်ပွၵ်ႈၵေႃႈ ၶူဝ်လူႇလူႇ ဢမ်ႇၶူဝ်လူႇလူႇ ပဵၼ်ဢုပဵၵ်ႉၶႃႇဝေႇတၼႃႇဝႃႈ။ ၼႂ်းဝေႇတၼႃႇၼၼ်ႉၼႆၵေႃႈ ႁဝ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇမၼ်းလႆႈဝႃႈ။ ပေႃးဢုပ်ႉပိူင်ႇမၼ်းလႆႈၼႆတႄႉ သုၶၼႆႉ ၵေႃႉလႂ်ၵေႃႈၸိူၵ်ႈဢေႃႈ၊ ဢၼ်တုၵ်ႉၶ ၵေႃႉလႂ်ၵေႃႈ ဢမ်ႇၶႂ်ႈထူပ်းလူးၼေႃႈ။ ပေႃးပဵၼ်လႆႈတႄႉ ပေႃးမၼ်းဝႅၵ်ႇလႆႈတႄႉ ၶႂ်ႈဝႅၵ်ႇလႆႈၵႂႃႇၵူႈတီႈဢေႃႈ။ မိူၼ်ၼင်ႇတႃဝၼ်း ပေႃးမၼ်းတဵင်ႈၼႆ ၶိုၼ်းမၼ်းတဵင်ႈယူႇတိၵ်းတိၵ်း ဢမ်ႇၶႂ်ႈမၼ်းတူၵ်းၵႆ ပေႃးဢၼ်ပျေႃႇမူၼ်ႈသိူဝ်းၼႆႉ။ ၵူၺ်းၵႃႈ တုၵ်ႉၶၼႆႉ မၼ်းမိူၼ်ၼင်ႇ ပေႃးတႃဝၼ်းၶိုၼ်ႈယဝ်ႉ ၶႂ်ႈမၼ်းတူၵ်းဝႆးဝႆးဢႃႈ တီႈတႄႉၵေႃႈ မၼ်းဝႃႈလႆႈၼင်ႇၵဝ်ႇ။ တုၵ်ႉၶလႄႈ သုၶၼႆႉၵေႃႈ မၼ်းပိူင်ႈၵၼ်ဝႃႈ။ ၸင်ႇဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇဝႃႈ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇဝႃႈ။ သၺ်ႇၺႃႇၼႆႉ ပေႃးႁဝ်းၵႂႃႇဝူၼ်ႉၶုၵ်းၸႂ်လႆႈ ဝၼ်းၵဝ်ႇဝၼ်းလင်ႁဝ်း တီႈဢၼ်ႁဝ်းလႆႈၵႃႉၵႂႃႇၶၢႆဢသင် ႁဝ်းၵႂႃႇႁဵတ်းသင်ၼိုင်ႈၸိူဝ်ႉၼိုင်ႈလွင်ႈလႄႈ ဢမ်ႇမိူၼ်ၸႂ်ႁဝ်းမႃးလႄႈသင်ၼႆ ပဵၼ်တုၵ်ႉၶ။ သေတႃႉၵေႃႈ ဢမ်ႇႁဵတ်းဢႃႈ၊ သေတႃႉၵေႃႈ ဢမ်ႇၵႂႃႇပၼ်မၼ်းယိမ်ငိုၼ်းဢႃႈ၊ သေတႃႉဝႃႈ ၵဝ်ဢမ်ႇသိုဝ်ႉတီႈၼၼ်ႈတီႈၼႆႈ။ ၵွပ်ႈပိူဝ်ႈၵဝ်ပၼ်မၼ်းဢႃႈ မိူဝ်ႈလဵဝ် မၼ်းၵေႃႈဢမ်ႇမႃးသၢႆႈၵဝ်။ ပေႃးၶုၵ်းၸႂ်လႆႈ ဢၼ်ႁဝ်းဢမ်ႇၸိူၵ်ႈ ဢၼ်ႁဝ်းလႆႈပၼ်ၵႂႃႇ ဢၼ်ႁဝ်းပၼ်ပိူၼ်ႈယိမ်ပိူၼ်ႈၵူႈၵႂႃႇၸိူဝ်းၼႆႉ မိူၼ်ႁဝ်း လုၵ်ႈႁဝ်းၵေႃႈ မိူၼ်ၵၼ်ၼင်ႇၵဝ်ႇ။ သင်ဝႃႈ ပေႃးႁူႉဝႃႈ မၼ်းပဵၼ်ၵူၼ်းဢမ်ႇလီၼႆ ၵဝ်ဢမ်ႇပၼ်လုၵ်ႈယိင်းၵဝ်ဢႃႈ၊ ၵဝ်ဢမ်ႇပၼ်လုၵ်ႈၸၢႆးၵဝ်ဢဝ်မၼ်းၼႃႇ၊ မၼ်းမီးယူႇလူးၼေႃႈ။ ပေႃးတူၺ်းမိူဝ်ႈလူႇမိူဝ်ႈၶႂ်ႈလႆႈတႄႉ လီၵူႈမဵဝ်းၼေႃႈ။ ပေႃးလႆႈမႃးၼႆ ၶႂ်ႈႁဵတ်းၸိူင်ႉႁိုဝ်ႁဵတ်းယဝ်ႉလူး၊ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႃႇၼေႃႈ၊ တီႈတေပၼ်ဢဝ်လူး။ ပေႃးမႃးဝူၼ်ႉၶုၵ်းၸႂ်လႆႈမိူဝ်ႈလႂ်ၵေႃႈ သေတႃႉၵဝ်ဢမ်ႇပၼ်ၼေႃႈ၊ သေတႃႉဢမ်ႇပၼ်မၼ်းၵူႈမၼ်းယိမ်ဢႃႈ၊ သေတႃႉဢမ်ႇပၼ်လုၵ်ႈၵဝ်ဢႃႈ။ ပဵၼ်တုၵ်ႉၶဝႃႈၼႆ။ ပေႃးမႃးဝူၼ်ႉၶုၵ်းၸႂ်လႆႈမိူဝ်ႈလႂ်ၵေႃႈ သၺ်ႇၺႃႇတူဝ်ၼႆႉ ၶဝ်ဝႃႈ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇဝႃႈ။ ၵွပ်ႈပိူဝ်ႈ သၺ်ႇၺႃႇဢၼ်မၢႆတွင်းၼႆႉၵေႃႈ ႁဝ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈဝႃႈ၊ ႁွင်ႉဝႃႈပဵၼ်ဢၼတ်ႉတ။ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇဝႃႈ။ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇၼၼ်ႉၼႆႉ ႁဝ်းဝူၼ်ႉလွင်ႈၼိုင်ႈယဝ်ႉ ၸပ်းလွင်ႈၼိုင်ႈ ၵမ်းဝူၼ်ႉတၢင်းလင် ၵမ်းပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင် ပုၼ်ႇပုၼ်ႇလႅၵ်ႈလၢႆႈ ၶၢႆႉၶၢႆႉၵႂႃႇ။ တူၺ်းလႄႈ မၢင်ပွၵ်ႈ မၢင်ၶိင်ႇ မၢင်ၶၢဝ်း မၢင်ယၢမ်း မိူၼ်တၵႃႇႁဝ်းၶဝ် မႃးယူႇမိူဝ်ႈလဵဝ်ၼႃႇ မၢင်ပွၵ်ႈၼႆႉ တူဝ်တႄႉယူႇတီႈၼႆႈ ၸႂ်ၼႆႉၵႂႃႇႁွတ်ႈတီႈႁိူၼ်းယဝ်ႉ။ ၽိူဝ်ႇၵမ်းသတိတိုၼ်ႇမႃး မႃးယူႇတီႈၼႆႈၶိုၼ်းၼႃႇ ၵမ်းယူႇယူႇ မိုၼ်းဝႆႉ ၶႂ်ႈလပ်းပႅတ်ႈယဝ်ႉၼႃႇ ပေႃးထွမ်ႇတြႃး လူမ်းတြႃးမၼ်းၶဝ်ႈတႃယဝ်ႉၼႃႇ ပေႃးထွမ်ႇၶဝ်ႈၸႂ်ၵေႃႈ ထွမ်ႇၵႂႃႇ ၵမ်းလိုမ်းတူဝ်ၵႂႃႇႁိုဝ် ပေႃးလပ်းယဝ်ႉၼႃႇ။ မၢင်ပွၵ်ႈ သဵင်ၶူၼ်ပေႃးဢွၵ်ႇၵႂႃႇလူး ဢၼ်မၢင်ၵေႃႉၶဝ်ၼင်ႈတြႃးၼႆႉ ၼင်ႈတြႃးၵေႃႈ သဵင်ယင်းၶူၼ်ၵၼ်ၼႃႇ တေႁဵတ်းၸိူင်ႉႁိုဝ်ၼေႃႈ။ ဢၼ်ၼႆႉ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇဝႃႈ။ ဢၼ်ၼႆႉ လွၵ်းလၢႆးပိူင်ႁဝ်း ဢၼ်တီႈႁဝ်းဢဝ်မႃးသွၼ်ၼၼ်ႉ။ ၵမ်းၼႆႉ ပေႃးမႃးၼႂ်းပရမတ်ႉထသဵတ်ႈၸႃႇ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ၼင်ႈလပ်းတႃ ၼိူဝ်ႉပိုတ်ႇတႃ ၺၢၼ်ႇပိၺ်ႇၺႃႇ ယႅၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ သမ်ႇမႃႇတိတ်ႉထိၼႆႉၼႃႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပေႃးႁဝ်းၼင်ႈလပ်းတႃႁၢႆယဝ်ႉ မၼ်းတေႁၼ်သင်ၼႆ မၼ်းတေႁၼ်သဵတ်ႈၸႃႇတြႃးဝႃႈ။ သဵတ်ႈၸႃႇတြႃးၼၼ်ႉ ပဵၼ်သင်လႃႇ ပဵၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈၼၼ်ႉ ႁဝ်းသမ်ႉထၢင်ႇဝႃႈ မၼ်းပဵၼ်ၶႃၵဝ် ဢႅဝ်ၵဝ် ႁူဝ်ၵဝ် တူဝ်ၵဝ်ဢႃႈ။ ၸွင်ႇမၼ်းပဵၼ်ၶွင်ႁဝ်းဢႃႈ ႁူဝ် ပဵၼ်မိူဝ်ႈလဵဝ်ၼႆႉ ၶႃမီးယူႇဢႃႈ၊ ၶႃပေႃႈႁဝ်းမီးယူႇဢႃႈ၊ မီးယူႇၼေႃႈ၊ ၶႃၸဵပ်းယူႇဢႃႈ။ ၼၼ်ႉၼႃႇ ၶႃၸဵပ်း ၶႃၼႆႉပဵၼ်ဢၵျွင်းတုၵ်ႉၶဝႃႈ၊ ၸဵပ်းၼႆႉပဵၼ်ဢၵျူဝ်းတုၵ်ႉၶဝႃႈ။ ပေႃးဢမ်ႇမီးၶႃၵေႃႈ ဢမ်ႇမီးၸဵပ်းဢႃႈ၊ ပေႃးဢမ်ႇမီးၸဵပ်းၵေႃႈ ဢမ်ႇမီးၶႃ။ ပေႃးဢဝ်ၶႃဢွၵ်ႇၵေႃႈ ၸဵပ်းဢမ်ႇမီးဢႃႈ၊ ပေႃးၸဵပ်းဢွၵ်ႇၵေႃႈ ၶႃဢမ်ႇမီးဢႃႈ။ ဢၼ်ၼၼ်ႉႁွင်ႉဝႃႈ ပေႃးတေဝႃႈၼႂ်းသတိပထၢၼ်ႇသီႇၼႆႉၵေႃႈ ပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇဝႃႈ။ ပေႃးဝႃႈၼႂ်းယုၵ်ႉၼႆႉၵေႃႈ ရူႇပၶၼ်ႇထႃႇ ဢၼတ်ႉတႃႇဝႃႈ။ ပွင်ႇဝႃႈ မႃးယႅၵ်ႉတူၺ်းၼႂ်းတူဝ်ႁဝ်း တေလႆႈဝႃႈပဵၼ်ႁူဝ် ပေႃးဝႃႈပဵၼ်ၶႃႁဝ်းၼႆႉ ႁဝ်းလူဝ်ႇသင်ႇမၼ်းလႆႈၼႃႇၼေႃႈ။ ပေႃးႁဝ်းဝႃႈပဵၼ်ၶႃပေႃႈၼႆႉ ၶႃႁၢႆလႄႈ ယႃႇပေၸဵပ်း၊ ၵူၼ်ႈႁၢႆလႄႈ ယႃႇပေၸဵပ်း၊ ဢႅဝ် ၵိုတ်းၵမ်းမႃး မိူဝ်ႈလဵဝ်ၼႆႉ ယႃႇပေၸဵပ်းတိူဝ်ႉ ၵမ်းၵွႆႈၸဵပ်းလႄႈ ဝႃႈလႆႈဝႃႈ။ မၼ်းဢမ်ႇၸႂ်ႈၶွင်ႁဝ်းၼႃႇၼေႃႈ။ ၸွင်ႇဝႃႈၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈတေမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်းဝႃႈ၊ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဝႃႈ။ ၼႂ်းပႃႇလိႁွင်ႉဝႃႈ သၼ်ႇတတိဝႃႈ၊ မၼ်းသိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်လူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း ႁွင်ႉဝႃႈပဵၼ်သၽႃႇဝယုၵ်ႉဝႃႈၼၼ်။ ၸွင်ႇဝႃႈ ရူႇပၶၼ်ႇထႃႇ ဢၼတ်ႉတႃႇဝႃႈ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၸႂ်ၼႆႉ မၢင်ပွၵ်ႈ ၽူင်ႉၵႂႃႇတၢင်းလင် ၽူင်ႉၵႂႃႇတၢင်းၼႃႈ၊ မၢင်ပွၵ်ႈၵေႃႈ ဢမ်ႇဝူၼ်ႉသင်။ တီႈဢၼ်မၼ်းဝူၼ်ႉၵႂႃႇတၢင်းလင်ၼႆႉ မိူၼ်ၼင်ႇၵူၼ်းတၢႆဝႃႈ။ တၢင်းလင်ၼႆႉ ဢမ်ႇဢဝ်ၶိုၼ်းလႆႈၼေႃႈ၊ ၸွင်ႇဢဝ်ၶိုၼ်းလႆႈ။ မိူဝ်ႈဝႃးလႄႈ မိူဝ်ႈၼႆႉ ဢမ်ႇလႆႈၼေႃႈ။ မၼ်းဢမ်ႇလႆႈ။ မိူဝ်ႈၽုၵ်ႈမႃးၼေႃႈ ၸွင်ႇတေဢဝ်ၶိုၼ်းလႆႈ။ ဢၼ်ႁဝ်းဝူၼ်ႉလွင်ႈမိူဝ်ႈၽုၵ်ႈၼႆႉ ၸွင်ႇတေပဵၼ်လႆႈ။ ဢမ်ႇပဵၼ်လႆႈၼေႃႈ။ ၸွင်ႇဝႃႈ ပေႃးႁဝ်းၵႂႃႇဝူၼ်ႉလွင်ႈတၢင်းလင်ၼႆၵေႃႈ မိူၼ်ၼင်ႇၵူၼ်းတၢႆလႄႈဝႃႈ မၼ်းသုတ်းယဝ်ႉ ဢမ်ႇဢဝ်ၶိုၼ်းလႆႈ။ ၵေႃႈၼႆ ပေႃးႁဝ်းၵႂႃႇဝူၼ်ႉလွင်ႈတၢင်းၼႃႈၼႆၵေႃႈ မိူၼ်ၵူၼ်းၼွၼ်းလပ်းလႄႈဝႃႈ မိုၼ်းတႃမႃး ဢမ်ႇမီးသင်တႄႉဝႃႈ။ ပေႃးႁူႉလွင်ႈမိူၼ်ၼႆ ပေႃးပိူၼ်ႈပိုတ်ႇထီႇမႃးၼႆ ၵူၼ်းၼႂ်းဝၢၼ်ႈတိူဝ်ႉထီႇၵၼ်မူတ်းယဝ်ႉၼေႃႈ။ မိူဝ်ႈၼႆႉ ဝၼ်းထီႉ 1 ၼႆႉ ၸိူၵ်ႈသႂ်ႇထီႇၵၼ်ယူႇဝႃႈ ၸိူၵ်ႈသႂ်ႇသျႄးၵၼ်ယူႇဝႃႈ။ ပေႃးႁူႉလႆႈတႄႉၼေႃႈ ပေႃးႁူႉလႆႈတႄႉ မိူဝ်ႈၼႆႉ တေဢွၵ်ႇသင်ၼႆ ၼႆႉ ၸူၼ်းၵၼ်ၵႂႃႇသႂ်ႇမူတ်းဢႃႈ။ လႆႈယူႇႁိူၼ်းသၢမ်ၸၼ်ႉသီႇၸၼ်ႉမူတ်းဢႃႈ။ မၼ်းႁူႉလႆႈမိူဝ်ႈ ၼၼ်ႉၼႃႇ ၸႂ်ႁဝ်းၼႆႉ မၼ်းပဵၼ်ၸိူင်ႉၼၼ် ႁဝ်းဢမ်ႇႁူႉဢမ်ႇလၢမ်းလႆႈဝႃႈ။ ၵေႃႈၼႆ ဢၼ်ႁဝ်းဢမ်ႇဝူၼ်ႉသင်လႃးလႃးၼၼ်ႉ မိူၼ်ၼင်ႇၵူၼ်းတႃမွတ်ႇဝႃႈ။ ႁဝ်းႁဵတ်းၵၢၼ်ဢၼ်လႂ် ႁဝ်းသမ်ႉဢမ်ႇပွင်ႇၸႂ်ၵၢၼ်ဢၼ်ၼၼ်ႉ။ မိူၼ်ၼင်ႇပေႃးႁဝ်းၵႂႃႇၶုတ်းသူၼ် သမ်ႉၵႂႃႇဝူၼ်ႉလွင်ႈဢၼ်ပၢႆးမၢၵ်ႈမီးလီပဵၼ်ၵေႃႈ ဢမ်ႇလႆႈလွင်ႈဝႃႈ။ ၸင်ႇဝႃႈ ပေႃးႁဝ်းၶႂ်ႈဢွင်ႇၼႆ ႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈၶဝ်ႈၸႂ်ပႃးၸႂ်ၵၢၼ်ဢၼ်ၼၼ်ႉဝႃႈ။ ၵၢၼ်ဝိပသ်သၼႃႇၵေႃႈ မိူၼ်ၵၼ်ၼႃႇ။ ပေႃးႁဵတ်းၵၢၼ်ဝိပသ်သၼႃႇ ပေႃးဝႃႈ ၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ ပႁႃၼၵိတ်ႉၸ သၸိၵရၼၵိတ်ႉၸ။ ၽႃႇဝၼႃႇၵိတ်ႉၸ ၼင်ႈလပ်းတႃ ၼိူဝ်ႉပိုတ်ႇတႃ ၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်။ တတ်ႉသၼၵိတ်ႉၸ သႃႇႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ပေႃးႁၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶယဝ်ႉၵေႃႈ ပႁႃၼၵိတ်ႉၸ။ ပေႃးဢတ်ႉတ တိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉၵေႃႈ ၶဝ်ႈၵႂႃႇတီႈပဵၼ် သၸိၵရၼၵိတ်ႉၸ ပဵၼ်ၼိပ်ႉပၢၼ်ႇတီႈၵတ်းယဵၼ်။ ပွင်ႇဝႃႈ ဢၼ်ႁဝ်းဝႃႈ ဝူၼ်ႉလွင်ႈၸႂ်ၼႆႉၼႆႉ ၵွပ်ႈပိူဝ်ႈသင်ၼႆ ၸႂ်ၼႆႉ မၼ်းပေႉၽူင်ႉၽူင်ႉပိဝ်ပိဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႃႇ။ ယွၼ်ႉဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းဢႃႈ၊ မၼ်းပဵၼ်ဢၼတ်ႉတဢႃႈ။ ပေႃးမၼ်းၼင်ႈလပ်းတႃတူၺ်း ပေႃးၸႂ်ဢၼ်ႁဝ်းၽူင်ႉပိဝ်ၼၼ်ႉ ဢၼ်ၽူင်ႉပိဝ်ၵေႃႈ ပဵၼ်တြႃး၊ မၼ်းဢမ်ႇၸႂ်ႈပဵၼ်တြႃး။ ၵူၺ်းၵႃႈ ဢထိထၢၼ်ႇၶွင်ႁဝ်း ယႃႇပေႁႂ်ႈလူႉၼၼ်ႉၼႃႇ၊ 2 ၼႃႇရီၵေႃႈ ႁႂ်ႈမၼ်းလႆႈ 2 ၼႃႇရီ။ ၼႂ်းၵႄႈၵၢင်တၢင်း ဢၼ်ႁဝ်းသိုပ်ႇၵႂႃႇၼၼ်ႉတႄႉ မၼ်းၶႂ်ႈမီးဢၼ်ယွၵ်ႇ ဢၼ်သေႃး ဢၼ်ၸၢမ်းၵေႃႈယဝ်ႉ ယႃႇပေၵူဝ်မၼ်းၵႂႃႇတိၵ်းတိၵ်း။ မိူၼ်ၼင်ႇႁဝ်းလုၵ်ႉတီႈၼႆႈ တေၵႂႃႇသီႇသႅင်ႇ ၵႂႃႇႁႂ်ႈမၼ်းႁွတ်ႈသီႇသႅင်ႇ။ ပေႃးဢမ်ႇပႆႇထိုင်သီႇသႅင်ႇၼႆႉ ယႃႇပေၵိုတ်းတိူဝ်ႉ မိူၼ်ႁဝ်းႁေႃႈၵႃး၊ ယႃႇပေၵႂႃႇၵိုတ်းၸွမ်းတႃႈၸွမ်းတၢင်း၊ ပေႃးၵႂႃႇၵိုတ်းၵေႃႈ ဢမ်ႇထိုင်ဢီႈပေႃးဝႃႈသီႇသႅင်ႇၼၼ်ႉ။ ဢၼ်ၼၼ်ႉၼႃႇ ပဵၼ်ဢထိထၢၼ်ႇဝႃႈ။ ၼႂ်းဢရိယမၵ်ႉၵ ပႅတ်ႇပိူင်ၵေႃႈ မၼ်းပႃးၼႂ်းသမ်ႇမႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈၼၼ်ႉၼႃႇ။ ဢၼ်ၼႆႉပိူင်ၼိုင်ႈ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇၼႆႉ တုၵ်ႉၶမၼ်းပေႃႇမႃးၵေႃႈ ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းၵူဝ်။ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၵေႃႈ ႁဝ်းၸွမ်းမၼ်းတီႈတႄႉ မၼ်းသင်ႇႁဝ်းတီႈတႄႉ။ ပေႃႈလဵင်ႉဢတ်ႉတလႄႈမႃႇၼ မႄႈလဵင်ႉပႃႈလေႃးၽဝႃႈ။ မၼ်းပဵၼ်ပေႃႈလဵင်ႉမႄႈလဵင်ႉႁဝ်းတီႈတႄႉၼႆႉ။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်ဝႃႈ၊ မႃႇၼဝႃႈမီးၵဝ် ၵဝ်မီးဝႃႈ၊ လေႃးၽသမ်ႉၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ဢၼ်မီးၵဝ် ၵဝ်မီးဝႃႈ။ ဢၼ်ၼႆႉဝႃႈ ပဵၼ်ဢၵျွင်းတုၵ်ႉၶၼႃႇ။ မၼ်းႁဵတ်းႁၢင်ႈသၢင်ႈပွင်တီႈတႄႉၵေႃႈ။ ၵွပ်ႈပိူဝ်ႈၼၼ် တုၵ်ႉၶမၼ်းပေႃႇမႃး ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းၵူဝ် ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈၼၼ်ႉ။ ဢၼ်သုၶၼႆႉသမ်ႉၸိူၵ်ႈ မီးတီႈလႂ်ယူႇတီႈလႂ် ယူႇမိူင်းလႂ်ဝၢၼ်ႈလႂ် ပိူၼ်ႈဝႃႈ မိူင်းထႆးပျေႃႇဢႃႈၵႂႃႇ ၵႂႃႇမႃး မၢင်ၵေႃႉ ပွၵ်ႈမႃးဢဝ်ၵႃႈၵႃးတီႈႁိူၼ်းၵွၼ်ႇလူး ငိုၼ်းယင်းဢမ်ႇတိတ်းမႃးၼႃႇၼေႃႈ။ ၶဝ်ပျေႃႇသိုဝ်ႉၵေႃႈဢမ်ႇႁူႉဢႃႈ။ ပဵၼ်ၸိူင်ႉၼၼ်ၼၼ်ႉၼႃႇ ဝႃႈမၼ်းပျေႃႇၼၼ်ႉၼႃႇ။ ဢၼ်ၼၼ်ႉႁွင်ႉဝႃႈ ဢၼ်ၼမ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵေႃႈ ယႃႇပေၵူဝ်ဝႃႈ။ တုၵ်ႉၶၵေႃႈ မၼ်းၵိုမ်းဢႃႈ မိူၼ်တႃဝၼ်းတဵင်ႈဢႃႈ ပေႃးမၼ်းၸႃႉ ပေႃးဝႃႈမၼ်းတဵင်ႈမႃးလွႆးလွႆး မၼ်းတေၸၢႆႉလူင်းၼင်ႇၵဝ်ႇ။ သုၶၼၼ်ႉ ယႃႇပေတိတ်းမၼ်းဝႃႈ။ ဢုပဵၵ်ႉၶႃႇၼၼ်ႉၵေႃႈ ယႃႇပေၶၢၼ်ႉဝႃႈ။ ၼႆႉႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၵေႃႈဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇၼႆၵေႃႈဝႃႈ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉၵေႃႈ မိူၼ်ၼင်ႇၵဝ်ႇ။ ပေႃးမၼ်းၼင်ႈ ပေႃးမၼ်းၸဵပ်းၼႆ မၼ်းၵေႃႈၸဵပ်းတီႈၵဝ်ႇတီႈလဵဝ်တီႈတႄႉ။ ပေႃးၵႂႃႇယၢမ်ႈၸဵပ်းၶႃၵေႃႈ ၸဵပ်းၶႃတီႈတႄႉၵေႃႈ ၼႂ်းသၺ်ႇၺႃႇတူဝ်ၼၼ်ႉၵေႃႈ ၼၼ်ႉပဵၼ်သၺ်ႇၺႃႇၼၶၼ်ႇထႃႇတုၵ်ႉၶဝႃႈၼၼ်ႉ။ သၺ်ႇၺႃႇၼၶၼ်ႇထႃႇဢၼိၸ်ႉၸႃႇ သၺ်ႇၺႃႇၼၶၼ်ႇထႃႇတုၵ်ႉၶ သၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ။ ၵေႃႈၼႂ်းသင်ႇၶႃႇရၼၶၼ်ႇထႃႇဢၼတ်ႉတႃႇ မီးလွင်ႈတၢင်းသိုပ်ႇပဵၼ်သိုပ်ႇလူႉတီႈတႄႉဝႃႈ ပေႃးတူၺ်းၵႂႃႇတီႈတႄႉၼၼ်ႉ။ ၸွင်ႇဝႃႈၼႂ်းပၵ်းပိူင်ႁဝ်းၼႆႉၼႆၵေႃႈ ႁဝ်းၵေႃႈလႆႈမႃးသပ်းလႅင်းၼႄ တၵႃႇႁဝ်းၶဝ်ယဝ်ႉၵေႃႈ ဝႆႈသႃထိုင်ၸဝ်ႈသြႃႇ ၸဝ်ႈသင်ႇၶၼႃႇယၵႁဝ်းၶဝ်ၵေႃႈ ပိူဝ်ႈပိူင်ဢၼ်ႁဝ်းလႆႈမႃးသွၼ်တြႃးၼႆႉၼႆၵေႃႈ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်းႁဝ်းၼႆႉၼႆၵေႃႈ ၵူႈတီႈၵူႈတၢင်းၼႂ်းသၢမ်ဢွင်ႈတီႈၼႆႉ ၼိုင်ႈဝၼ်းၼႆႉမီးယူႇ ဢၼ်လၢႆးၸၢင်ႈတိုဝ်းၵမ်ၼႆႉ ဝၼ်းၼိုင်ႈၼႆႉ သီႇပွၵ်ႈ ပွၵ်ႈလႂ် 2 ၼႃႇရီ။ ၼႂ်း 2 ၼႃႇရီၼၼ်ႉၼႆၵေႃႈ ႁဝ်းတေဢွၼ်ၵၼ်ဝႆႈၽြႃးတြႃးသင်ႇၶႃႇ ယဝ်ႉၵေႃႈ လူႇၶၼ်ႇထႃႇႁႃႈပိူင် ပၼ်ၽြႃးတြႃးသင်ႇၶႃႇ။ လိူဝ်သေၼၼ်ႉၼႆၵေႃႈ ႁဝ်းတေလႆႈၵၼ်ႇတေႃးဢရိယႃႇၶဝ်ၸဝ်ႈ ဢမ်ႇၸၢင်ႈဝႃႈ တၢင်းလင်ပူၼ်ႉမႃး ႁဝ်းလႆႈၽိတ်းတိူဝ်ႉ ၸႂ်ဢမ်ႇဝူၼ်ႉ ၸႂ်ဢမ်ႇႁူႉဝူၼ်ႉၽိတ်းၵႂႃႇ သမ်ႉလႆႈလၢတ်ႈၽိတ်းၵႂႃႇ လႆႈႁဵတ်းၽိတ်းၵႂႃႇ ၵွပ်ႈပိူဝ်ႈၵေႃႉလႂ်ပဵၼ်ဢရိယႃႇၼႆႉ မၼ်းဢမ်ႇၸႂ်ႈဢဝ်လၢဝ်သႂ်ႇၼႂ်းၼိူဝ်ဝႃႇဝႆႉလူး ၽႂ်ဢမ်ႇႁူႉလူး ၵေႃႉလႂ်ပဵၼ်ဢရိယႃႇ ဢမ်ႇပဵၼ်ဢရိယႃႇ ႁဝ်းၸၢင်ႈၵႂႃႇၽိတ်းတိူဝ်ႉၽိတ်းပိူင်ႈၼႆၵေႃႈ ပေႃးႁဝ်းမႃးႁဵတ်းၵၢၼ်တြႃးမၼ်းၶိုၼ်ႈၼၼ်ႉၼႃႇ ၼႂ်းပိူင်ဢၼတ်ႉတႁဝ်းၵေႃႈ တေလႆႈႁဵတ်းၸိူင်ႉၼႆ။ ဝၢႆးသေၼၼ်ႉ မိူဝ်ႈႁူဝ်လူႇ ပိုင်းငဝ်ႈမၼ်း ပေႃးႁဝ်းပိုတ်ႇပၢင်တြႃးၼႆၵေႃႈ ႁဝ်းၵေႃႈပၼ်သိၼ် ပႅတ်ႇသိၼ်ၵဝ်ႈယဝ်ႉၼႆၵေႃႈ ပွၵ်ႈလဵဝ်ၵူၺ်း ပေႃးယဝ်ႉဢႃႈ။ ပေႃးထိုင်ဝၼ်းသုတ်းမႃးၵေႃႈ ႁဝ်းၵေႃႈပူင်ၵမ်းလဵဝ်ၵေႃႈယဝ်ႉ မၼ်းတေဢမ်ႇလႆႈသုၵ်ႉသၵ်ႉ။ လိူဝ်သေၼၼ်ႉ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၼႃႇရီ ပေႃးဝႃႈထိုင်မိူဝ်ႈ 6 မူင်း တေႃႇထိုင် 8 မူင်း ပွၵ်ႈၼိုင်ႈ၊ ပေႃးထိုင် 9 မူင်းမႃး တေပိၵ်ႉၾႆး၊ ပေႃးၵၢင်ၼႂ်ၸဝ်ႉမႃး 3 မူင်းၶႂၢႆးၵေႃႈ 3 မူင်း 20 ၵေႃႈ တွႆႇႁိင်ႇ၊ ပေႃးလုၵ်ႉသူၺ်ႇၼႃႈၵေႃႈ 4 မူင်း တေႃႇထိုင် 6 မူင်း ၼင်ႈတြႃး၊ ပေႃး 6 မူင်းပၢႆမႃး တွႆႇႁိင်ႇ သုင်းသွမ်းႁေ ယဝ်ႉၵေႃႈ တေလႆႈလၢင်ႉၽႂ်လၢင်ႉမၼ်း တေဢမ်ႇလႆႈႁႂ်ႈပိူၼ်ႈယၢပ်ႇယွၼ်ႉႁဝ်းၼၼ်ႉၼႃႇ တေလႆႈမႃးၽိုၵ်း။ ယဝ်ႉဝၢႆးသေၼၼ်ႉမႃးၼႆၵေႃႈ 8 မူင်းထိုင် 10 မူင်း ၼင်ႈတြႃးပွၵ်ႈၼိုင်ႈ။ ဝၢႆးသေၼၼ်ႉမႃး ပေႃးထိုင် 11 မူင်းမႃးၵေႃႈ ၵၢပ်ႈသွမ်းႁေ ပေႃးဝၢႆးမူင်းထိုင် 3 မူင်းမႃးၵေႃႈ ၼင်ႈပွၵ်ႈၼိုင်ႈ။ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်း ယဝ်ႉၵေႃႈ ၼင်ႈၸိူင်ႉၼႆ ၼင်ႈၵႂႃႇ ဢမ်ႇၼိုင် ဢမ်ႇတူင်ႉ ဢမ်ႇၽိုၼ်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း။ တၢႆမီးသွင်တၢႆ ပေႃးဢတ်ႉတတၢႆပဵၼ်ဢရိယႃႇ ပေႃးဝႃႈၵူၼ်းတၢႆပဵၼ်ၽီ ၽႂ်တၢႆၵေႃႈ မၼ်းၵေႃႈဢမ်ႇသုမ်းၼၼ်ႉၼႃႇ။ ႁႂ်ႈႁဝ်းၵေႃႈ ႁဵတ်းၸိူင်ႉၼႆ ၸၢင်ႈၸိူင်ႉၼႆ တိုဝ်းၸိူင်ႉၼႆ ၵမ်ၸိူင်ႉၼႆၵႂႃႇ ၼႂ်းဝၼ်းလႂ်ၼႆၵေႃႈ ႁဝ်းဢွၼ်ၵၼ်မႃး ၵူႈတီႈၵူႈတၢင်းၼႆၵေႃႈ ပိူင်တီႈၶႃႈႁဝ်းၶဝ် လႆႈမႃးပိုတ်ႇ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်းၼၼ်ႉၼႆၵေႃႈ ဢၼ်ၼႆႉပဵၼ်ပိူင်လူင်မၼ်း။ ပေႃးဝႃႈမၼ်းၸဵပ်းၵူၼ်ႈမႃး တီႈၶိုၼ်ႈသမ်ႇမႃႇတိတ်ႉထိ ႁၼ်ဝႃႈ သမ်ႇမႃႇတိတ်ႉထိၵေႃႈ မီးႁူဝ် မိတ်ႉသႃႇတိတ်ႉထိ လႄႈ မိတ်ႉသႃႇသင်ႇၵပ်ႉပၼႆႉ မၼ်းပဵၼ်ဢၵျွင်းဢၵျူဝ်းတုၵ်ႉၶ၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၼ်းပဵၼ်ဢၵျွင်းသုၶ လႄႈ ဢၵျူဝ်းသုၶ။ တၢင်းႁၼ်ၽိတ်းၼႆႉ မၼ်းတေႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ပေႃးႁဝ်းၼင်ႈႁိုင်ႁိုင်ၵႂႃႇ။ ၵမ်းၼႆႉသမ်ႉ တၢင်းႁၼ်မၢၼ်ႇမႅၼ်ႈ သမ်ႇမႃႇတိတ်ႉထိၼႃႇ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်း သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၼၼ်ႉပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ မၼ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ဝၢင်းႁဵတ်ႇတုၵ်ႉၶ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်သင်၊ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်တွင်ႉၵဝ်ၸဵပ်း ပဵၼ်ၵူၼ်ႈၵဝ်ၸဵပ်း ပဵၼ်ၸႂ်ၵဝ်ၸဵပ်း ၵဝ်ၼႆႉၸဵပ်းၼႃႇ။ ဢၼ်ၼႆႉပဵၼ်ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်တူဝ်သမုတယသဵတ်ႈၸႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼၼ်ႉၼႃႇ ႁွင်ႉဝႃႈ မၵ်ႉၵသဵတ်ႈၸႃႇသမ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ မိတ်ႉသႃႇသင်ႇၵပ်ႉပသမ်ႉ ၼိုင်ပၼ်ၼႆ ၽိုၼ်ႉပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃ မိုၼ်းတႃလႄႈ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈ သမ်ႇမႃႇသင်ႇၵပ်ႉပသမ်ႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ ဢမ်ႇမွင်းၶၢဝ်း မွင်းယၢမ်းၼႆႉ။ ဢၼ်ၼႆႉ ပိူင်တြႃးႁဝ်း တီႈတၵႃႇႁဝ်းၶဝ် ယၢမ်ႈပႆႇယၢမ်ႈႁဵတ်းၼႆၵေႃႈ ၵမ်းပေႃးမႃး ႁဝ်းတေဢွၼ်ၵၼ်ႁဵတ်း ၼႆၵေႃႈ ၸဝ်ႈသြႃႇႁဝ်းၶဝ် ၵူႈတီႈၵူႈတၢင်း ၸဝ်ႈသြႃႇၼႃႇယၵ သီႇသႅင်ႇလႄႈသင် ၸဝ်ႈသြႃႇ မုၼိတႃႉ ၵျွင်းဝတ်ႉဝၢၼ်ႈယဵၼ် လႄႈ ၸဝ်ႈသြႃႇၼႃးၶႆႉၶဝ် ၼႃးသၢၼ်ၶဝ်ၼႆႉၵေႃႈ လႆႈမႃးပၼ်ႁႅင်း ပၼ်ဝႃႇပၼ်ႁႅင်း မႃးပၼ်ဢေႃးဝႃႇတၼႆႉၶႃႈ ပေႉႁဝ်း တၢင်တူဝ်လုၵ်ႈၼွင်ႉတပႄး လႄႈ တၵႃႇသတ်ႉထႃးၶဝ်ၵေႃႈ ႁူမ်ႁူမ်ၸူမ်းၸူမ်း မီးဢၼ်ယဝ်ႉဢၼ်သုတ်းဢၼ်သဵင်ႈၵေႃႈ ပိူဝ်ႈၶႃႈပေႉၶဝ်ၼႆႉၵေႃႈ မီးပဝ်ႉမၢႆဢၼ်သုင်သုတ်းတႄႉၵေႃႈ ပဵၼ်ၼိပ်ႉပၢၼ်ႇတီႈၵတ်းယဵၼ် ၼင်ႇႁိုဝ်လႄႈ သႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈ ပရိယတ်ႉတိ ပတိပတ်ႉတိ ပတိဝေႇထၼၼ်ႉၼႆႉ ပေႃးတေလႆႈႁိူဝ်ႈႁိူင်းပိူင်းသႂ်ၵႂႃႇ ၼင်ႇႁိုဝ်လႄႈ တၵႃႇႁဝ်းၶဝ် လႆႈမႃးလူႇၶဝ်ႈသွမ်းပၵ်းသွမ်း လႆႈမႃးလူႇပတ်ႉၸယသီႇပိူင်သီႇပႃး လႆႈမႃးလူႇဢွင်ႈတီႈၼႃႈတီႈလၵ်းထၢၼ် ယဝ်ႉၵေႃႈ ႁဝ်းလႆႈပဵၼ်ဝတ်ႉ တီႈဢၼ်ထုၵ်ႇတွင်ႈတၢမ်းၵူတ်ႇမၢႆ တီႈဢၼ်ပဵၼ်ဝတ်ႉတယႃႉဝုၼ်ႇၵႂႃႇယဝ်ႉၼႆၵေႃႈ ပိူင်ဢိင်လိူဝ်သေၸႃႉ ၸဝ်ႈႁဝ်းၶဝ် ၵူႈၸဝ်ႈၵူႈပႃး လႄႈ လႆႈမႃးၽွမ်ႉသဵင်ပဵင်းပၢၵ်ႇၵၼ်ၼႆလႄႈ လႆႈတူၵ်းလိၵ်ႈမႃးလႄႈ လႆႈမႃးႁွတ်ႈ လႆႈမႃးပဵၼ်တီႈဝတ်ႉဢၼ်ထုၵ်ႇတွင်ႈတၢမ်းၵူတ်ႇမၢႆ တီႈဢၼ်ႁဝ်းတေလႆႈသွၼ်ၵမ်ႇမထၢၼ်းၵႂႃႇတၢင်းၼႃႈ တေလႆႈထၢင်ႇထၢင်ႇ ဢဝ်ႁၢင်ႈလႆႈသင်ႇလႆႈသွၼ် ၼႂ်းၸၢင်ႉတိုဝ်းၵမ်တြႃးၵႂႃႇ ယူႇၸွမ်းပၵ်းၸွမ်းပိူင် ယူႇၸွမ်းဝိၼႆးၵႂႃႇၼႆလႄႈ ၼင်ႇႁိုဝ်လႄႈ ၸဝ်ႈသင်ႇၶႃႇႁဝ်းၶဝ် ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉၵေႃႈ ၶႃႈပေႉႁဝ်းၶဝ်လႄႈ ယူႇတီႈၼႆႈၼႆႉၵေႃႈ ၶေႃႁူမ်ႁူမ်ၸူမ်းၸူမ်း သႃႇထုဢၼုမေႃးတၼႃႇ ၼင်ႇႁိုဝ်လႄႈ သြႃႇတၵႃႇႁဝ်းၶဝ်ၼႆႉ ပေႃးတေလႆႈႁွတ်ႈၸွတ်ႇထိုင်ၼိပ်ႉပၢၼ်ႇတီႈၵတ်းယဵၼ်ၼႃႇ ဢၼ်ၵၢင်ၸႂ်မုင်ႈမွင်းသူးတွင်းတၵႃႇႁဝ်းၶဝ် ၵူႈၸဝ်ႈၵူႈၵေႃႉၵူႈၵူၼ်း တေလႆႈမႃးႁွတ်ႈၸွတ်ႇထိုင်တီႈၼႆႈ လႆႈမႃးလူႇမႃးတၢၼ်း ပဵၼ်တဵမ်တင်းဝေႇယႃႇဝိၸ်ႉၸႃႉႁဝ်းၶဝ် လႆႈလူႇတိူၵ်ႈလိၼ် လႆႈလူႇၵူႈၸိူဝ်ႉၵူႈလွင်ႈ လႆႈမႃးၸွႆႈလိူဝ်ထႅမ်ၵၼ်ၼႃႇ ဢၼ်ၵၢင်ၸႂ်တၵႃႇႁဝ်းၶဝ် ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ လေႃးၵီႇသမ်ႇပတ်ႉတိလႄႈသင် လေႃးၵုတ်ႉတရႃႇသမ်ႇပတ်ႉတိလႄႈသင်ၼႆႉၵေႃႈ ႁႂ်ႈပေႃးပဵင်းဢူၵ်းပဵင်းၸႂ် မိူၼ်ၼင်ႇလိူၼ်ၶိုၼ်ႈမႂ်ႇ 15 ၶမ်ႈၼၼ်ႉ ဢမ်ႇႁၢင်ႉ ဢမ်ႇႁၢတ်ႇ ဢမ်ႇၵၢတ်ႇ ဢမ်ႇၵႃး ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ထိုင်မႃးၵပ်းၼႆႉပဵၼ် သႃႇထု ၵၢၼ်ၽွမ်ႉၵၢၼ်ၸဝ်ႈၵေႃႈ သူင်ႇမဵတ်ႉတႃႇ ထိုင်မႃးသၵၼ်ႇ တင်းမူတ်းသေၵမ်းၶႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးငၢမ်း ႁဝ်းၶႃႈသြႃႇတင်းလၢႆ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ႈၽီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလ ဢၼၼ်ႇတသၸ်ႉၸဝႃႇလ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမႄႈ သီႇလမႄႈ ၽႃႇဝၼႃႇမႄႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတၢင်းႁွတ်ႈ တီႈဢွၼ်သိူဝ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ်။ သၽ်ႁင်း လူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼင်ႇၼႆ ၽႅၼ်ႇလိၼ်တၢၼ်း ၽွၼ်းလီမၼ်းယႂ်ႇၵႂၢင်ႈ မႃးယိုၼ်ႈၵေႃႇ ပေႃႈမႄႈသႃႇၵီႇသူး ၺႃႇတိၵႃႇတိင်ႇ ၶေႃး သီႇၸၼ်ႇသႂ်ႁူမ်ႇလူၺ်ႈ သၢမ်ၽုင်ႇၽႃႈတဵမ်ၶေႃး သပ်ႉပမင်ႇၵလႃႇ ၵႃႇတႃႇၽြႃးသၢႆၺႃႇ ယႃႇႁႂ်ႈၵၢၼ်မၼ်းတၢႆ ၽွမ်ႉသႃႇထုငၢမ်းလၢႆ မုၼ်ၸႂ်တၢင်းလႆႈ သဵင်ႈလႆႈတၢင်း ၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်း လီ မီးႁႂ်ႈတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သပ်ႉပၼ်လူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇ တၢင်းလီ မီးႁႂ်ႈတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သပ်ႉပၼ်လူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီ မီးႁႂ်ႈတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် သပ်ႉပၼ်လူၺ်ႈ တႃႉၼေႃႈ။ သႃႇထု သႃႇထု သႃႇထု။ သင်ႇၶႃႇၸဝ်ႈ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိုၼ်း သိင်ႇၵၢၼ်ယဵၼ်။ သင်ႇၶႃႇၸဝ်ႈ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိုၼ်း သိင်ႇၵၢၼ်ယဵၼ်။ သင်ႇၶႃႇၸဝ်ႈ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိုၼ်း သိင်ႇၵၢၼ်ယဵၼ်။ သၽ်ႉပ ၼႃႇ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိုၼ်း သိင်ႇၵၢၼ်ယဵၼ်။ ၸဝ်ႈတႃႇၼႃႇ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိုၼ်း သိင်ႇၵၢၼ်ယဵၼ်။ ၸဝ်ႈတႃႇၼႃႇ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိုၼ်း သိင်ႇၵၢၼ်ယဵၼ်။ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိုၼ်း သိင်ႇၵၢၼ်ယဵၼ်။ ဝေႇယႃႇဝိၸ်ႉၸႃႇ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိုၼ်း သိင်ႇၵၢၼ်ယဵၼ်။ ဝေႇယႃႇဝိၸ်ႉၸႃႇ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိုၼ်း သိင်ႇၵၢၼ်ယဵၼ်။ သတ်ႉတဝႃႇ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိုၼ်း သိင်ႇၵၢၼ်ယဵၼ်။ သတ်ႉတဝႃႇ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိုၼ်း သိင်ႇၵၢၼ်ယဵၼ်။ သတ်ႉတဝႃႇ တင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိုၼ်း သိင်ႇၵၢၼ်ယဵၼ်။ မၼ်းသၢင်ႈယိၼ်း မႃး မဵတ်ႉတႃႇတြႃး ႁဝ်းႁႃးပၼ်ယဵၼ်။ မၼ်းသၢင်ႈယိၼ်းမႃး မဵတ်ႉတႃႇတြႃး ႁဝ်းႁႃးပၼ်ယဵၼ်။ မၼ်းသၢင်ႈယိၼ်းမႃး မဵတ်ႉတႃႇတြႃး ႁဝ်းႁႃးပၼ်ယဵၼ်။ သႃႇထု သႃႇထု သႃႇထု။ ထိုင်မႃးၶၢဝ်းၼႆႉၵေႃႈ ပဵၼ်ဝႂ်ယွင်ႈၵုင်ႇ ဢၼ်ပဵၼ်ၵႃႇသတၢင်းၵေႃႈ ႁူမ်ႈၵၼ်လူႇတၢၼ်း ဢၼ်ပဵၼ်တီႈလိၼ်ဝတ်ႉထမ်း ထမ်ႈပွင်ႇၼႂ်းယိင်းတီႈၼႆႈၼႆႉ တီႈၶဝ် ၵမ်ႈႁွင်ႉ ၸေးလေး ၶိုၼ်ႈမႃးထၢႆႇၽုင်ႇႁွင်ႉ။ ႁဝ်းတေလႆႈႁွင်ႉပဵၼ်ၵူၼ်း မၢႆဝႆႉႁူဝ်ဢၼ်ၶပ်ႉမူတ်းလႄႈ။ ႁဝ်းတေပၼ် ၵမ်ႈႁွင်ႉၶဝ် လဵၵ်ႉၼႆႉၸွင်ႇ ၼၼ်ႉလီ။ ၸဝ်ႈပူႇ မႃးတၢင်းၼႆႉ၊ ၶႂ်ႈမႃးတၢင်းၼႆႉ၊ ဢဝ်မႃးတၢင်းၼႆႉ ဢၼ်တီႈၼင်ႈမၼ်း ယူႇတၢင်းၼႆႉ ထၢႆႇလူး မၼ်းတေလႆႈ ပေႃးပိူၼ်ႈမႃး ၶိုဝ်းမၼ်းလႆႈတင်းသွင် ၶိုဝ်းမၼ်းလႆႈတင်းသွင်။ ၸႂ်ၶွင်ၶဝ်တင်းႁိူၼ်း ၵူၼ်းထၢႆႇဢဝ်တီႈတၢင်းၼႆႉသႂ်ႇဢႃႈ။ မိူၼ်ၵၼ် ၵၼ်တင်းပုၼ်ႉဢဝ်လႄႈ ၵၼ်တင်းပုၼ်ႉဢဝ်လႄႈ။ ယိၼ်းၵႂႃႇတၢင်းၵွင်ထၢႆႇ ၸႂ်ႈၶွင် လူႇတိုၵ်းလိၼ်။ ဢေႃႈ လိၼ် ၸႂ်ႈၶွင် ၶဝ်တင်းၼမ် ဢွမ်ၼႆႉယင်း လူႇတၢၼ်းလႄႈ တီႈလိၼ် လႄႈ လိၼ်သႃႇသၼႃႇ ဢွမ်ပီႇ မႃးပဵၼ်ပူင်ၼႆႉယင်း ၶိုင်ႈဢေႇၵႃႉတီႈၶႃႈ။ တႄႉမႃး တၵႃႇသတႃႇၶဝ် ဢဝ်ဢၼ်ၵၼ် ဢွမ်ၸွမ်း သႃႇထု ဢၼုမေႃးတၼႃႇ ၵၼ် ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ သႃႇထု သႃႇထု သႃႇထု။ သိုပ်ႇသေၼႆႉ ပလူင်းၼႆႉ ႁဝ်းၶဝ် တင်းႁႅင်း လွင်ႈၼႆႉယင်း လူႇတၢၼ်းလႄႈ တီႈလိၼ်သႃႇသၼႃႇ ဢွမ်ပီႇ ထမ်ႇပွင် ထမ်ႇမၼတ ဢွမ်ပီႇၼႆႉယင်း ဝႃႈၼႆ 2 ဢေႇၵႃႉတီႈၶႃႈ။ ဢေႃႈၶႃႈ ဢေႃႈၶႃႈ ပဵၼ်ၸဝ်ႈသႃႇထု ၸဝ်ႈၼႆႉ ယင်းၼၼ်ႉတီႈၶႃႈ။ ဢဝ်ထႅင်ႈၶႃႈ။ သႃႇထု သႃႇထုလင်လင်။ လုင်းလီ ပိၼ်ႇၵႂႃႇတၢင်းပုၼ်ႉၼႃႇ။ သႃႇ ထု သႃႇထု သႃႇထု။ သိုပ်ႇသေၼႆႉ ၼွင်ႉတဵင်မႄႈတၢင်းလိၼ် ၶဝ်တင်းႁႅင်း ပၼ်မႃး မႄႈလူႇတၢၼ်းလႄႈ တီႈလိၼ်သႃႇသၼႃႇ ဢွမ်ပီႇၼႆႉ 1 ဢေႇၵႃႉတီႈၶႃႈ။ မႄႈတၢင်းလိၼ် ၶဝ်တင်းႁႅင်း ပၼ်မႃး ႁႅင်းတီႈၶႃႈ မႄႈလူႇတၢၼ်းလႄႈ လိၼ်သႃႇသၼႃႇ ဢွမ်ပီႇၼႆႉ 1 ဢေႇၵႃႉတီႈၶႃႈ။ သႃႇထု သႃႇထု သႃႇထု။ သိုပ်ႇသေၼႆႉ ထမ်ႇမၢင်ႇတဵင် ပၼ်ၼၼ်ႉ တေႃႇမႃး ၶဝ်တင်းႁႅင်း ဝၼ်းၼႆႉယင်း ဢၼ်လူႇတၢၼ်းလႄႈ ဢွမ်ပီႇ လိၼ်သႃႇသၼႃႇ ဢွမ်ပီႇ ဝၼ်းတီႈၼႆႈ ၶိုင်ႈဢေႇၵႃႉတီႈၶႃႈ။ ၼၢင်းၸူမ်းၼႆႉ ၶဵၼ်ဝႆႉၼႆႉ ၼၢင်းၾၢင်ႉၼႆႉၼေႃႈ။ လႆႈၶဵၼ်ဝႆႉ ၼၢင်းၸူမ်းဝႃႈ။ သႃႇထု သႃႇထု သႃႇထု။ ပိၼ်ႇၵႂႃႇတၢင်းၵွင်ၼႆႉၼေႃႈ။ သိုပ်ႇသေၼႆႉ ပဵၼ်လွင်ႈတဵင် ပလူင်းသြႃႇ ပလူင်းသြႃႇၶဝ်တင်းႁႅင်း ပၼ်မႃး ႁႅင်း ၼႂ်းလွင်ႈတၢင်းလႄႈ ၶိုၼ်ႈဢေႇၵႃႉတီႈၶႃႈ။ ပလူင်းသြႃႇၼႆႉ ပဵၼ်ပလူင်းသြႃႇၼႆႉၼေႃႈ။ သြႃႇ လုင်းဢေႃႈ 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 ပဵၼ်သြႃႇၼႆႉၼေႃႈ။ ဢေႃႈ လုင်းဢေႃႈ။ ပဵၼ်မႃး ပဵၼ်ပလူင်းသြႃႇဢေႃႈၼႆႉၶႃႈၼေႃႈ။ ပဵၼ်ပလူင်းသြႃႇၼႆႉ ပလူင်းသြႃႇဢေႃႈ။ တူၺ်းၵွင်ႈၼႃႇ မၼ်းပွၵ်ႇ။ သႃႇထု သႃႇထု သႃႇထု။ သိုပ်ႇသေၼႆႉ ထိုင်မွၵ်ႇထိုင် မႄႈပႃႈဝႆးၼွင်ႉၶဝ် တင်းမူၼ်း မၼ်းၼႆႉ ယိူင်းဢၼ်လႆႈလူႇတၢၼ်းဝႆႉ ၼႂ်းလိၼ်သႃႇသၼႃႇတီႈၼႆႈ ၶိုင်ႈဢေႇၵႃႉတီႈၶႃႈ။ ၶႅၼ်းတေႃႈ မႃးဢဝ်မႃးယွင်ႈ ပုင်ႇသေၵမ်းတီႈၶႃႈ။ သႃႇထု သႃႇထု သႃႇထု။ သိုပ်ႇသေၼႆႉ ပဵၼ်မွၵ်ႇထိုင် ၸၢႆးတုၺ်ႇၼႃႇ။ ၸၢႆးတုၺ်ႇ ၸၢႆးတုၺ်ႇၼႃႇ တုၺ်ႇ တုၺ်ႇ ၸၢႆးတုၺ်ႇ ၶဝ်တင်းမူၼ်း ၼႂ်းလိၼ် လူႇတၢၼ်းဝႆႉ ၶိုင်ႈဢေႇၵႃႉတီႈၶႃႈ။ သႃႇထု သႃႇထု သႃႇထု။ ၸွမ်းသႃႇထု ဢၼုမေႃးတၼႃႇ ယႂ်ႇယႂ်ႇၼမ် မုၼ်ၸွမ်းတၵႃႇသထေးၶဝ် ၸိူဝ်းၼႆႉ ႁူမ်ႈလူႇႁူမ်ႈတၢၼ်းဝႆႉ ဢၼ်ပဵၼ်ၼိူဝ်လိၼ်သႃႇသၼႃႇ ၼႃႇ ပေႃးတေယင်းယူႇ ၵႂႃႇၶဝ်ႈႁူမ်ႈမုၼ် ပဵၼ်တီႈဢွင်ႇ ပဵၼ်တီႈဢွင်ႇ ဢွင်ႇတီႈၼႆႉ ၵေႃႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ဢွင်ႇတီႈ ဝၢင်းၵၼ်ၼႆႉ ယူႇၼၼ်ႉၼႆႉ ၼႂ်းၶိုၼ်းမႃးသၢင်ႈၵေႃႈ ဢွင်ႇၵၼ်ၼႆႉ ၸဵမ်ႁူမ်ၸွမ်း ၸွမ်းၸိူဝ်းၸွမ်း ဢၼ်ၼၼ်ႉ ယူႇၼႂ်းၸႂ် ၼႂ်းသႃႇသၼႃႇၼႆႉ ၼႂ်းသေၵမ်းတီႈၶႃႈ။ သိုပ်ႇသေၼႆႉ ပဵၼ်လွင်ႈတူၵ်းလိၼ်မၼ်းၼေႃႈ ဢွၼ်ၵၼ်လွတ်ႈႁေႃး ပုတ်ႉထသႃႇသၼႃႇ သီႇၼမ်ႇ တိ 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 ထမ်ႇ တိ တိ ၼႆႉ ၶိုၼ်းၵၼ် ပၼ်တၢင်းတီႈၶႃႈ။ သီလံ တိဋ္ဌတု ပုဒ္ဓသာသနံ သီလံ တိဋ္ဌတု။ သႃႇသၼင်ႇ သီႇလင်ႇ တိတ်ႉထၼ်ႇတု။ သႃႇထု သႃႇထု သႃႇထု။